မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင် ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း သေၵမ်းၶႃႈ။ ၶၢဝ်ႇသြႃႇၶူးမိူင်းလီ ၸူဝ်ႈၶၢဝ်းမိူင်းၵဵင်းမႆႇ ဢွၵ်ႇမႃးႁဵတ်းၵေႃႉၵၼ် ဢွၵ်ႇမႃးဢုပ်ႇမႃးလၢတ်ႈတေႃႇ တႆးၵေႃႉႁဝ်းၶဝ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈတေဢဝ် လၢႆးဢၼ်ႁၵ်ႉၵၼ် လႄႈ မီးလွင်ႈၸမ်ၸႂ်ၵၼ် ၵႂၢမ်း 10 ၶေႃႈ မႃးတွၼ်ႈ ပေႃႈမႄႈပီႈၼွင်ႉႁဝ်းၶဝ် ပဵၼ်ၶွင်ၽၢၵ်ႇတွၼ်ႈ ပဵၼ်ၶူဝ်းၽၢၵ်ႇလၢၵ်ႈသွင်ႇ တွၼ်ႈပၼ်ပေႃႈမႄႈပီႈၼွင်ႉၶဝ် တွၼ်ႈတၢင်းႁူႉ လၢႆးႁၵ်ႉၵၼ် ၸၼ်ၸႂ်ၶဝ် မႃးၸမ်ၸႂ်ႁဝ်း ၼႆၶႃႈ။ လၢႆးၽွမ်ႉၵၼ် လၢႆးႁၵ်ႉၵၼ် လၢႆးၸုင်ၸၼ်ဢဝ်ၸႂ်ၶဝ် မႃးၸမ်ၸႂ်ႁဝ်း မီး 10 ၶေႃႈၶႃႈ။ ဢၼ်ၼႆႉ ပိူၼ်ႈၸႂ်ႉၼႂ်းၵမ်ႇၽႃႇၼႃႇၶႃႈ၊ ပိူၼ်ႈၸႂ်ႉၼႂ်းလုမ်ႈၾႃႉ မီး 10 ၶေႃႈၼႃႇၶႃႈ။ လွၵ်းလၢႆး ႁႂ်ႈၵေႃႉၼိုင်ႈလႄႈၵေႃႉၼိုင်ႈ မီးလွင်ႈၸမ်ၸႂ်ၵၼ် ၸၼ်ၸႂ်ၶဝ် မႃးၸမ်ၸႂ်ႁဝ်း ၸုင်ၸၼ်ၸႂ်ၶဝ် မႃးပဵၼ်ၸႂ်ႁဝ်းၼႃႇ။ မိူၼ်ၼင်ႇႁဝ်းၵႂႃႇၵဝ်းသၢဝ်ၼႃႇ ၵူၼ်းၵဝ်းသၢဝ် ၼႃႈတႃ တူဝ်ၶိင်းၶူဝ်းလဵင်း ၽၢင်ႁၢင်ႈ လႆႈႁၼ်ဝႃႈ မီးတၢင်းႁၵ်ႉ မီးလွင်ႈႁၵ်ႉလွင်ႈပႅင်းၼႃႇ။ ပိယေႇႁိ သမ်ႇပယေႃးၵေႃး တၢင်းႁၵ်ႉတၢင်းပႅင်း လွင်ႈႁၵ်ႉလွင်ႈဢဵတ်းလူ ပျႃႉၼႄလွင်ႈတၢင်းႁၵ်ႉၸိူင်ႉၼၼ် ၸင်ႇၵွႆႈ သၢဝ်ၶဝ် သမ်ႉပေႃးလႆႈဢဝ်ႁူဝ်ၸႂ်ၶဝ် ယိုၼ်ႈမွပ်ႈပၼ်မၢဝ်ႇၼႃႇ ပဵၼ်ၵူၼ်းၵဝ်းသၢဝ်ၼႃႇ ၵူၼ်းၵဝ်းသၢဝ်။ ၵူၼ်းၵႂႃႇၵဝ်းသၢဝ် မိူဝ်ႈၵွၼ်ႇၼႆႉ ၵဝ်းယၢပ်ႇၼႃႇ တႃႇတေၵဝ်းသၢဝ်လႆႈၼိုင်ႈၵေႃႉ ယၢပ်ႇဝႃႈယၢပ်ႇဢႃႉ။ သၢဝ်သမ်ႉ ဢိင်သရေႇယႂ်ႇၼႃႇ တႃႇတေလႆႈလၢတ်ႈတေႃႇၶဝ် ၼိုင်ႈၵမ်း ၼိုင်ႈၵမ်းၼႆႉ ၶတ်းၸႂ်ႁႃပဵၼ်လၢႆဝၼ်းၼေႃႈ ၵႆလႆႈ။ တႃႇတေလႆႈႁၼ်ၶဝ်ၵေႃႈယၢပ်ႇ၊ တႃႇတေလႆႈလၢတ်ႈတေႃႇၶဝ်သမ်ႉၶႅၼ်းယၢပ်ႇ၊ တႃႇတေလႆႈၵဝ်းၶဝ်သမ်ႉၶႅၼ်းယၢပ်ႇ။ ပေႃးၵဝ်းဢဝ် တႃႇတေလႆႈ ၸုင်ၸၼ်ၸႂ်ၶဝ် မႃးၸမ်ၸႂ်ႁဝ်း သမ်ႉၶႅၼ်းယၢပ်ႇ ပဵၼ်လွင်ႈယၢပ်ႇ။ ၵူၺ်းၵႃႈ မိူဝ်ႈၼၼ်ႉၼႆႉ မိူဝ်ႈၵွၼ်ႇၼႆႉ ၵၢပ်ႈပၢၼ်ပိူၼ်ႈ ဢဝ်လွင်ႈမူတ်းသႂ် ၽိူၵ်ႇၸိုၼ်ႈၶၢဝ်သႂ် မဵတ်ႉတႃႇ လွင်ႈႁၵ်ႉတၢင်းပႅင်း လၢတ်ႈၵၼ် ပဵၼ်မွၵ်ႇ ပဵၼ်ယုမ်း ပဵၼ်ၶိူဝ်းလူင်းၵႂႃႇ။ လူဝ်ႇလႆႈမီး ၽၢင်ႁၢင်ႈယဵၼ်ႇငႄႈ၊ လူဝ်ႇလႆႈမီး တၢင်းလၢတ်ႈယဵၼ်ႇငႄႈ၊ လူဝ်ႇလႆႈမီး တၢင်းႁဵတ်း ၶႅမ်ႉလႅပ်ႈ ယဵၼ်ႇငႄႈၸွမ်းၵၼ်၊ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ လွင်ႈယဵၼ်ႇငႄႈသၢမ်ပိူင်ၼၼ်ႉ ပဵၼ်မဵတ်ႉတႃႇ တီႈသၢဝ်ၶဝ်လၵ်ႉၶျွင်းလွမ်တူၺ်းၵူၼ်းၸၢႆးၵေႃႉၼၼ်ႉ။ သၢဝ်ၼႆႉ တႃႇတေတူၺ်းၵူၼ်းၸၢႆးၵေႃႈ ၶဝ်ၵေႃႈဢမ်ႇႁတ်းတူၺ်းသိုဝ်ႈသိုဝ်ႈ၊ ၶဝ်လၵ်ႉၶျွင်းတူၺ်း။ ၵႂၢမ်းၵူၼ်းၵူႈပွၵ်ႈၼႆႉ ပိူၼ်ႈဝႃႈ မၢၵ်ႇတႃၵႂၢႆးယဵပ်ႇၸိူၵ်ႈ၊ လၵ်ႉဢွင်ႉတႃတူၺ်းဢဝ်၊ လၵ်ႉၶျွင်းတူၺ်း ဢွင်ႉတႃတူၺ်းဝႃႈ ၽၢင်ႁၢင်ႈယဵၼ်ႇငႄႈ ပဵၼ်ၸိူင်ႉႁိုဝ်၊ တူဝ်ယဵၼ်ႇငႄႈ ပဵၼ်ၸိူင်ႉႁိုဝ်။ ပေႃးလႆႈယိၼ်းၶေႃႈၵႂၢမ်းမၼ်း သမ်ႉမေႃလၢတ်ႈၼႃႇ၊ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ သူပ်းယဵၼ်ႇငႄႈ။ ပေႃးလႆႈႁူပ်ႉပေႃႈႁူပ်ႉမႄႈပိူၼ်ႈၵေႃႈ မေႃၵပ်းသိုပ်ႇပေႃႈမႄႈ မေႃၼပ်ႉယမ်ပေႃႈမႄႈ မေႃလၢတ်ႈတေႃႇပေႃႈမႄႈ မေႃၶဝ်ႈႁႃပေႃႈမႄႈပိူၼ်ႈ။ ဢၼ်ၼၼ်ႉၵေႃႈ သမ်ႉပဵၼ် ၽၢင်ႁၢင်ႈယဵၼ်ႇငႄႈ။ ယဵၼ်ႇငႄႈသၢမ်ပိူင်ၼၼ်ႉ ပဵၼ်ၶူဝ်းဢၼ်မီးၵႃႈၶၼ် တွၼ်ႈတႃႇတေၸၼ်ဢဝ်ႁူဝ်ၸႂ်သၢဝ်လဝ်း မႃးပဵၼ်မေးႁဝ်းလႆႈၼၼ်ႉ ဢမ်ႇၸႂ်ႈလွင်ႈငၢႆႈ ၵူၼ်းၵူႈပွၵ်ႈၼႆႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းဢွၵ်ႇမႃး မၼ်းမီး 10 ၶေႃႈၼႃႇ မီး 10 ၶေႃႈ။ ပေႃးၵျၢၵ်ႈလႆႈ 10 ၶေႃႈၼႆၵေႃႈ ၵဝ်းသၢဝ်ၵေႃႈ သၢဝ်ၵေႃႈ ၽွမ်ႉႁဝ်းဢႃႉ။ ႁဵတ်းၵၢၼ်မၢၵ်ႈမီး ႁဵတ်းၵၢၼ်ပၢႆးမၢၵ်ႈမီး ပၢႆးမၢၵ်ႈမီး ၸုမ်းၼိုင်ႈလႄႈၸုမ်းၼိုင်ႈ ၵေႃႉၼိုင်ႈလႄႈၵေႃႉၼိုင်ႈ ႁူမ်ႈႁွမ်းၸွမ်းၵၼ် ၸုင်ၶႅၼ် ၸပ်းမိုဝ်းၵၼ် ၸပ်းမိုဝ်းၵၼ် ႁႂ်ႈပႆၸွမ်းသဵၼ်ႈတၢင်း တၢင်းယိူင်းဢၢၼ်းဢၼ်လဵဝ်ၵၼ်။ ႁဵတ်းၵၢၼ်မၢၵ်ႈမီးႁူမ်ႈၵၼ်ၵေႃႈလႆႈ၊ ႁဵတ်းၵၢၼ်တႃႇသင်ၵေႃႈလႆႈၵူႈမဵဝ်းၼႃႇ။ ပေႃးဝႃႈၵျၢၵ်ႈလႆႈ 10 ၶေႃႈၼႆႉ မိူၼ်ၼင်ႇၵူၼ်းႁဵတ်းၵၢၼ် ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ႁၵ်ႉၽႅၼ်ႇလိၼ် ၵူၼ်းႁၵ်ႉၸိူဝ်ႉႁၵ်ႉၶိူဝ်း ၸုမ်းၼိုင်ႈလႄႈၸုမ်းၼိုင်ႈ ႁႂ်ႈမီးလွင်ႈၸမ်ၸႂ်ၵၼ် ႁႂ်ႈမီးလွင်ႈႁၵ်ႉၵၼ် ၵေႃႈယူႇၼႂ်းၵႂၢမ်း 10 ၶေႃႈၼႆႉၶႃႈ။ လူဝ်ႇလႆႈမီး ၵူႈၵေႃႉ လူဝ်ႇလႆႈမီးတင်းသတိဝီႇရိယ လႄႈ လူဝ်ႇလႆႈမီးတင်း တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၽၢင်ႁၢင်ႈယဵၼ်ႇငႄႈ တူဝ်ယၢင်ႇလွင်ႈယဵၼ်ႇငႄႈ ၶႅမ်ႉလႅပ်ႈ။ ပေႃးမီး ယဵၼ်ႇငႄႈသၢမ်ပိူင် ၵူႈၵေႃႉ ၵူႈႁိူၼ်း ၵူႈဝၢၼ်ႈ ၵူႈဢိူင်ႇ ၵူႈမိူင်း ဢမ်ႇသႄႉၵၼ် ဢမ်ႇၼႄးၵၼ် ဢမ်ႇလႃႇၵၼ် ပေႃးၼႆ လွင်ႈတၢင်းႁၵ်ႉ မဵတ်ႉတႃႇ ၵရုၼႃႇ မၼ်းတေပဵၼ်ၸိူၵ်ႈၼႃႇ မၼ်းတေပဵၼ်ၸိူၵ်ႈ ၸိူၵ်ႈ ပိူၼ်ႈႁွင်ႉဝႃႈ တၢၼ်ႇယေႃးၸဵၼ်ႇ ၵႂၢမ်းတႆးဝႃႈႁိုဝ် မဵတ်ႉတႃႇ ႁၵ်ႉၵွတ်ႇၵဵဝ်ႈၼႃႇ မိူၼ်ၼင်ႇၸိူၵ်ႈၼၼ်ႉၼႃႇ ၵဵဝ်ႈၵၼ်သၢမ်ၵိဝ်ၼႃႇ။ ၸိူၵ်ႈၼႆႉ ပေႃးသၢမ်ၵိဝ်မႃးၵဵဝ်ႈၵၼ်ၼႆ မၼ်ႈၵိုမ်းလီၼႃႇၼႃႇ။ ၸိူၵ်ႈသၢမ်ၵိဝ်ၼႆႉ ပေႃးၽၼ်းၸွမ်းၵၼ်ၼႆ မၼ်ႈၵိုမ်းလီၼႃႇ။ ပေႃးသွင်သဵၼ်ႈၼႆႉ ပဵၼ်ဝႃႈ ဝႃႈၸိူၵ်ႈယူဝ်းယူဝ်းၵူၺ်း။ ပေႃးဢဝ်ထႅင်ႈသဵၼ်ႈမႃးႁွမ်းသႂ်ႇ ပေႃးၼႆ ဢလူဝ်း ၼႅၼ်ႈၼႃလီၼႃႇ မၼ်ႈၵိုမ်းလီၼႃႇၼႃႇ ၸိူၵ်ႈသၢမ်သဵၼ်ႈ။ ၵူၼ်းႁဝ်းၵေႃႈ ပေႃးၶႂ်ႈမီးတၢင်းႁၵ်ႉ ႁဝ်းၵေႃႈလူဝ်ႇမီးလွင်ႈမေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈ ၵူႈၶိင်ႇၵူႈယၢမ်းၼႃႇ။ သူပ်းၵႂၢမ်းႁဝ်းၼႆႉ မဵတ်ႉတႃႇ ပိယမဵတ်ႉတႃႇ လွင်ႈႁၵ်ႉ လွင်ႈဢဵတ်းလူ မၼ်းယူႇတီႈသူပ်းႁဝ်း။ ႁဝ်းလူဝ်ႇမေႃလၢတ်ႈမေႃၸႃ ႁဝ်းလူဝ်ႇမီးတၢင်း တူဝ်ယဵၼ်ႇငႄႈ ႁႂ်ႈပိူၼ်ႈတူၺ်းၶႅမ်ႉလႅပ်ႈ၊ ၸႂ်ယဵၼ်ႇငႄႈ မီးတၢင်းဢၼ်ၼႃႇပိူၼ်ႈ၊ သူပ်းယဵၼ်ႇငႄႈ ႁႂ်ႈမေႃလၢတ်ႈမေႃၸႃ။ ပေႃးႁဝ်းမေႃလၢတ်ႈမေႃၸႃ သၢမ်မဵဝ်းၼႆႉ ပေႃးႁဝ်းမီးသၢမ်မဵဝ်း တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ပေႃးမီးသၢမ်မဵဝ်း တေမီးၽၢင်ႁၢင်ႈယဵၼ်ႇငႄႈ ထႅင်ႈမဵဝ်း ပဵၼ်သီႇမဵဝ်း။ တၢင်းယဵၼ်ႇငႄႈလွင်ႈၼႆႉ ပေႃးႁဝ်းႁဵတ်းဢွၵ်ႇမႃး ပေႃးပိူၼ်ႈလႆႈႁၼ်ၵႂႃႇ ဢၼ်ပိူၼ်ႈၸင်းႁဝ်းၼႆၵေႃႈ ၶဝ်တေဢမ်ႇၸင်းၼႃႇ။ မီးတႄႉၵူၼ်းႁၵ်ႉႁဝ်း မီးၵူၼ်းႁၵ်ႉႁဝ်း မီးၵူၼ်းဢဵတ်းလူႁဝ်း မီးၵူၼ်းၸွႆႈထႅမ်ႁဝ်းၼႃႇ။ ၼႆႉပဵၼ်ၵႂၢမ်း 10 ၶေႃႈၼႃႇ ၵႂၢမ်း 10 ၶေႃႈ တွၼ်ႈတႃႇႁႂ်ႈၸၼ်ၸႂ်ပိူၼ်ႈ မႃးပဵၼ်ၸႂ်ႁဝ်းၼႃႇ ၸၼ်ၸႂ်ပိူၼ်ႈ မႃးၸမ်ၸႂ်ႁဝ်း ဢဝ်လႆႈလွင်ႈႁၵ်ႉၵၼ် ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ယိပ်းမိုဝ်းၵၼ် ပႆသဵၼ်ႈတၢင်းလဵဝ်ၵၼ် ၶိုၼ်ႈယႂ်ႇမႂ်ႇသုင်ၸွမ်းၵၼ်ၵႂႃႇ တေႃႇၶဵင်ႇၵမ်ႇၽႃႇလႆႈၶႃႈ။ ပေႃးဝႃႈယိပ်းၵႂၢမ်း 10 ၶေႃႈၼႆႉၶႃႈၼႃႇ ၼႆႉပဵၼ်ၵႂၢမ်း 10 ၶေႃႈၶႃႈ။ ၶေႃႈထီႉၼိုင်ႈၼေႃႈ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၼႆႉ ၶႅမ်ႉလႅပ်ႈၵူႈတီႈ ၶႅမ်ႉလႅပ်ႈၶိုၵ်ႉတွၼ်း ၵူႈၶိင်ႇၵူႈယၢမ်း။ ၶေႃႈၵႂၢမ်းဢၼ်ၼႆႉ ၸႂ်ႉလႆႈၵူႈတီႈ ၸႂ်ႉလႆႈၵူႈတီႈတီႈၼႃႇ။ မိူၼ်ၼင်ႇဝႃႈ ႁဝ်းၶႃႈ ၵႂႃႇႁိူၼ်းၼိုင်ႈလႄႈႁိူၼ်းၼိုင်ႈ ၵႂႃႇသူႇၵႂႃႇၸႂ်းၵၼ်။ ပေႃးႁဝ်းႁွတ်ႈၸမ်ၼႃႈႁိူၼ်း ႁဝ်းၵေႃႈယုၵ်ႉမိုဝ်းဝႆႈ မႂ်ႇသုင်ၶႃႈ ၵၼ်ႇတေႃးၶႃႈ သဵၼ်ႈတၢင်းၼႆႉ လုၵ်ႉတီႈၼႆႈၵႂႃႇၼႆႉ ၵႂႃႇပွင်ႇတီႈလႂ်ၶႃႈ။ ဢမ်ႇၼၼ်ၵေႃႈ ၵၼ်ႇတေႃးၶႃႈ ပေႃႈလုင်း ပေႃးႁဝ်းၶႂ်ႈၵႂႃႇဝၢၼ်ႈတၢင်းႁွင်ႇၼၼ်ႉၼႃႇ ပေႃးႁဝ်းၶႂ်ႈၵႂႃႇဝၢၼ်ႈပုၼ်ႉၼၼ်ႉ ဢမ်ႇၼၼ်ၵေႃႈ ႁဝ်းဝႃႈ ႁဝ်းတေၵႂႃႇဝၢၼ်ႈၼၼ်ႉ သဵၼ်ႈတၢင်းမၼ်း ၵႂႃႇတၢင်းလႂ်ၶႃႈ ၼႃႇ ႁဝ်းၶႂ်ႈထၢမ်သင်ၵေႃႈယဝ်ႉ မိူဝ်ႈႁဝ်းပႆႇထၢမ် ႁႂ်ႈၵၼ်ႇတေႃးဢွၼ်တၢင်းၼႃႇ ႁႂ်ႈလၢတ်ႈၵႂၢမ်းၶေႃႈထီႉၼိုင်ႈၼႆႉ ႁဝ်းဝႃႈ ၵၼ်ႇတေႃးၶႃႈ ၼႃႇ ၵၼ်ႇတေႃးၶႃႈ။ ပေႃးၵၼ်ႇတေႃးၼႆၵေႃႈ ၸင်ႇၵွႆႈမႂ်ႇသုင်ပိူၼ်ႈ ၵၼ်ႇတေႃးၶႃႈ မႂ်ႇသုင်ၶႃႈ။ လုၵ်ႉတီႈၼႆႈၵႂႃႇတီႈၼၼ်ႈၼၼ်ႉ ၵႂႃႇတၢင်းလႂ်ၶႃႈ ၵႂႃႇတၢင်းသဵၼ်ႈလႂ်ၶႃႈ သဵၼ်ႈတၢင်းလူတ်ႉၶိူင်ႈၸင်ႇၵႂႃႇလႆႈၼႄႇ တၢင်းလူတ်ႉလူင်ၸင်ႇၵႂႃႇလႆႈၼႄႇ တၢင်းမႃႉၸင်ႇၵႂႃႇလႆႈၼႄႇ တၢင်းသပိၼ်းၸင်ႇၵႂႃႇလႆႈၼႄႇ ၵူႈၸိူဝ်ႉၸိူဝ်ႉ ႁဝ်းၵေႃႈတွင်ႈထၢမ်သိုပ်ႇၶေႃႈၵႂၢမ်းႁဝ်းၵႂႃႇ။ ၵူၺ်းၵႃႈ ၶေႃႈထီႉၼိုင်ႈၼႆႉ ႁဝ်းတေလႆႈလၢတ်ႈဝႃႈ ၵၼ်ႇတေႃးၶႃႈ ၼႃႇ။ ပေႃးႁဝ်းႁူႉၵႂၢမ်းဝႃႈ ၵၼ်ႇတေႃးၶႃႈၼႆႉ သမ်ႉပေႃးဝႃႈႁဝ်း မတေႃႇတသ လႆႈယဵပ်ႇၺႃးသူၼ်ႈတိၼ်ပိူၼ်ႈသေတႃႉၵေႃႈ ၵၼ်ႇတေႃးၶႃႈၼႆ ၵေႃႉၼၼ်ႉမၼ်းဢမ်ႇၸႂ်လမ်ႁဝ်းၶႃႈ။ ဢၼ်ႁဝ်းယဵပ်ႇၺႃးသူၼ်ႈတိၼ်မၼ်းၼၼ်ႉ မၼ်းဢမ်ႇၸႂ်လမ်ႁဝ်းၶႃႈ။ ႁဝ်းတေႁဵတ်းသင် ႁဝ်းတေၵႂႃႇလႂ်ၼႆ ၶေႃႈထီႉၼိုင်ႈၼႆႉ ပေႃးႁဝ်းႁူပ်ႉ ႁဝ်းတေထၢမ်ဝႃႈ ၵၼ်ႇတေႃးၶႃႈ ၸင်ႇၵွႆႈမႂ်ႇသုင်ၶႃႈႁေ ဢုပ်ႇမၼ်းႁေ ထၢမ်တၢင်းလူဝ်ႇႁဝ်း မၼ်းတေၶႅမ်ႉတွၼ်းၵူႈတီႈ။ ၵူၼ်းၵေႃႉၼၼ်ႉၼၼ်ႉ ပဵၼ်မိတ်ႉသူၺ်ႇလီႁဝ်း ပဵၼ်တႆးၵေႃႉလီႁဝ်း ၵႂႃႇၶၢဝ်းယၢဝ်း။ ပေႃးဝႃႈႁဝ်း ဢွၵ်ႇၽၢင်ႁၢင်ႈယၢင်ႇၼႆႉ ႁဝ်းလႆႈၼပ်ႉထိုဝ်မၼ်း ႁဝ်းလႆႈၼပ်ႉယမ်မၼ်းဝႃႈ ၵၼ်ႇတေႃးၶႃႈ ဢမ်ႇၼၼ်ၵေႃႈ ၵၼ်ႇတေႃးၶႃႈ သေယဝ်ႉၵေႃႈ မႂ်ႇသုင်ၶႃႈ။ ဢၼ်ၼႆႉ ၶေႃႈထီႉၼိုင်ႈၶႃႈ ၵၼ်ႇတေႃးၶႃႈ။ ၶေႃႈထီႉသွင် ၶွပ်ႈၸႂ် ၼႃႇ။ ၶေႃႈထီႉသွင်ၼႆႉ ၶွပ်ႈၸႂ်။ ႁဝ်းလူဝ်ႇမေႃၶွပ်ႈၸႂ် ၼႃႇ။ မိူၼ်ၼင်ႇ ၵႂၢမ်းမိူင်းႁဝ်းပိူၼ်ႈဝႃႈ ၵေးၸူးယႂ်ႇၶႃႈ ၼႃႇ။ ၵေးၸူးယႂ်ႇၼႆႉ မၼ်းပဵၼ်ၵႂၢမ်းမၢၼ်ႈ ဢၼ်ပိူၼ်ႈလၢတ်ႈလေႃးလႄးၵၼ် ၼႃႇ။ ၵေႃႈဝႃႈ ၵႂၢမ်းၼႂ်းမိူင်းႁဝ်း ၵမ်ႈၼမ်ၼႆႉ ၶဝ်ၸႂ်ႉၸိူင်ႉၼၼ်ၼႃႇ။ ၵေးၸူးယႂ်ႇၶႃႈ ၼႃႇ။ ဝႃႈတႄႉၵေႃႈ မီးထႅင်ႈၶေႃႈ ၵႂၢမ်းတႆးႁဝ်း ၶွပ်ႈၸႂ်ၶႃႈ ၼႃႇ။ ၼႆႉ ပဵၼ်ၶေႃႈထီႉသွင် ၼႃႇ။ ၶေႃႈထီႉသွင်ၼႆႉ ၶွပ်ႈၸႂ်ၶႃႈ။ ပေႃးႁဝ်းမေႃၶွပ်ႈၸႂ်ပိူၼ်ႈ ၵူႈတီႈဢႃႉ ပိူၼ်ႈၵေႃႈဢမ်ႇၸင်းႁဝ်း၊ ပိူၼ်ႈတေႁၵ်ႉႁဝ်း၊ ပိူၼ်ႈတေမီးၸႂ်မဵတ်ႉတႃႇ လွင်ႈႁၵ်ႉတၢင်းပႅင်း ၼႃႇ ၵရုၼႃႇ လွင်ႈၸွႆႈထႅမ်ႁဝ်း လွင်ႈၵမ်ႉထႅမ်ႁဝ်း မီးၵူႈတီႈၶႃႈ။ ၶေႃႈထီႉၼိုင်ႈ ၵၼ်ႇတေႃးၶႃႈ။ ၶေႃႈထီႉသွင် ၶွပ်ႈၸႂ်ၶႃႈ ၼႃႇ။ ၵမ်းၼႆႉ ၶေႃႈထီႉသၢမ် ယွၼ်းဢၶႂၢင်ႉၶႃႈ ၼႃႇ။ ယွၼ်းဢၶႂၢင်ႉၶႃႈ။ ပေႃးႁဝ်းတေႁဵတ်းသင်ၵေႃႈ ယွၼ်းဢၶႂၢင်ႉၶႃႈ ၼႃႇ။ ယွၼ်းဢၶႂၢင်ႉၶႃႈ။ ႁဝ်းတေယိပ်းသင်ပႃႈၼႃႈပိူၼ်ႈႁႃႉ၊ ႁဝ်းတေပႆၵႂႃႇပႃႈၼႃႈပိူၼ်ႈႁႃႉ၊ ဢမ်ႇၼၼ်ၵေႃႈ ႁဝ်းလူဝ်ႇၼႅတ်ႈႁႃႉ၊ ၵူႈတီႈတီႈ ၸႂ်ႉလႆႈၵူႈတီႈၶႃႈ ဢၼ်ႁဝ်းၶႃႈလၢတ်ႈၼႆႉ။ ယွၼ်းဢၶႂၢင်ႉၶႃႈ ၼႃႇ။ ယွၼ်းဢၶႂၢင်ႉၶႃႈ။ ပေႃးႁဝ်းလၢတ်ႈ ၽၢင်ႁၢင်ႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၽၢင်ႁၢင်ႈယဵၼ်ႇငႄႈ ဢၼ်ၼႆႉ ပေႃးႁဝ်းၸႂ်ႉၸွမ်းတူဝ်ႁဝ်းၼႆ ပဵၼ်မဵတ်ႉတႃႇလူင်ဢႃႉ။ ပိူၼ်ႈႁၵ်ႉႁဝ်း ပိူၼ်ႈဢဵတ်းလူႁဝ်း ပိူၼ်ႈၸွႆႈထႅမ်ႁဝ်းၼႃႇ။ ၶေႃႈထီႉသၢမ်ၼႆႉ ယွၼ်းဢၶႂၢင်ႉၶႃႈ ၼႃႇ။ ယွၼ်းဢၶႂၢင်ႉၶႃႈ ၶေႃႈထီႉသၢမ်။ ၵမ်းၼႆႉ ၶေႃႈထီႉသီႇ ၶေႃႈထီႉသီႇၼႆႉ ႁၼ်လီၸွမ်း ၼႃႇ။ ႁၼ်လီၸွမ်း။ ႁဝ်းၵႂႃႇႁူပ်ႉၽႂ်ၵေႃႈယဝ်ႉ ႁဝ်းၵႂႃႇပၢင်ၵုမ်ၵႃႈလႂ်ၵေႃႈယဝ်ႉ ႁဝ်းၵႂႃႇတူၵ်းဝၢၼ်ႈလႂ်မိူင်းလႂ်ၵေႃႈယဝ်ႉ၊ ႁဝ်းၵႂႃႇယူႇၵူၼ်းၼႂ်းၵႄႈၶိူဝ်းလႂ်ၵေႃႈယဝ်ႉ၊ ပေႃးႁဝ်းလႆႈၵႂႃႇယူႇမႅၼ်ႈတီႈၸမ်ၵူၼ်းဢၼ်လၢတ်ႈၵႂၢမ်းယူႇ ဢုပ်ႇယူႇ လၢတ်ႈယူႇ ၵွပ်ႈပိူဝ်ႈဝႃႈ ၵႂၢမ်းတႆးပိူၼ်ႈဝႃႈ ၵႆၽေး ႁႂ်ႈဝႄႈၽေး၊ ၸမ်ၽေး ယႃႇဝႄႈၽေး။ ၵႂၢမ်းတႆးမီးၶေႃႈၼိုင်ႈ၊ ၵႂၢမ်းၶေႃႈၼႆႉ မၼ်းပွင်ႇဝႃႈ ပေႃးႁဝ်းယူႇၼႂ်းငဝ်းလၢႆး ဢၼ်ပိူၼ်ႈလၢတ်ႈၵႂၢမ်း ပိူၼ်ႈၶႂ်ႈလၢတ်ႈသင်ၵေႃႈလၢတ်ႈဢႃႈ၊ ပိူၼ်ႈၶႂ်ႈဢုပ်ႇသင်ၵေႃႈဢုပ်ႇ၊ ၵၢၼ်ၶွင်ပိူၼ်ႈ ၽႅၼ်ၵၢၼ်ၶွင်ပိူၼ်ႈ တၢင်းယိူင်းဢၢၼ်းၶွင်ပိူၼ်ႈ။ ပေႃးဝႃႈ ၵေႃႉၼၼ်ႉတင်းႁဝ်းလႆႈႁူႉၸၵ်းၵၼ် လႆႈတေႃႇၼႃႈၵၼ် လႆႈဢုပ်ႇၵၼ် ပေႃးၼႆၵေႃႈ ၶေႃႈၵႂၢမ်းဢၼ်ႁဝ်းလူဝ်ႇလၢတ်ႈတေႃႇၵေႃႉၼၼ်ႉၵေႃႈ ႁဝ်းလၢတ်ႈဝႃႈ ဢိူဝ်ႈ ၶႃႈႁၼ်လီၸွမ်းဢိူဝ်ႈ ဢၼ်ၸဝ်ႈလၢတ်ႈၼၼ်ႉ၊ ဢၼ်ၸဝ်ႈလၢတ်ႈၼၼ်ႉ ၶႃႈႁၼ်လီၸွမ်းဢိူဝ်ႈ။ မၼ်းပွင်ႇဝႃႈ ႁဝ်းၼႆႉပဵၼ်ၵူၼ်းၵမ်ႉထႅမ်မၼ်းဢႃႈ။ ၵႂၢမ်းၶေႃႈၼႆႉၼႃႇ မၼ်းပွင်ႇဝႃႈ ႁဝ်းၼႆႉပဵၼ်ၵူၼ်းၵမ်ႉထႅမ်မၼ်း၊ ၵွပ်ႈပိူဝ်ႈႁဝ်းယုၵ်ႉယွင်ႈဢဝ်ၼမ်ႉၸႂ်မၼ်း ႁဝ်းၵေႃႈလၢတ်ႈဝႃႈ ဢိူဝ်ႈ ၶႃႈႁၼ်လီၸွမ်းဢိူဝ်ႈ ဢၼ်ၸဝ်ႈႁဵတ်းၼၼ်ႉ၊ ဢၼ်ၸဝ်ႈၵဝ်ႇႁဵတ်းၼၼ်ႉ ၶႃႈႁၼ်လီၸွမ်းဢိူဝ်ႈ။ ႁႂ်ႈလၢတ်ႈၶေႃႈၵႂၢမ်းဝႃႈ ၶႃႈႁၼ်လီၸွမ်း၊ ႁဝ်းႁၼ်လီၸွမ်း ၼႃႇ။ ၶေႃႈၵႂၢမ်းဢၼ်ဝႃႈ ႁၼ်လီၸွမ်း ဢၼ်ဝႃႈၼၼ်ႉ ၼႂ်းၸႂ်ႁဝ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ႁႂ်ႈသိမ်းဝႆႉၵွၼ်ႇ။ ၵၢင်ၸႂ်ႁဝ်းမီးၸိူင်ႉႁိုဝ် သိမ်းဝႆႉၵွၼ်ႇ။ မိူဝ်ႈႁဝ်းယူႇၼႂ်းငဝ်းလၢႆး ဢၼ်ပိူၼ်ႈဢုပ်ႇ ဢၼ်ပိူၼ်ႈလၢတ်ႈ ဢၼ်ပိူၼ်ႈႁဵတ်းၼၼ်ႉ ႁဝ်းလူဝ်ႇမေႃလၢတ်ႈၶေႃႈၵႂၢမ်းဝႃႈ ၶႃႈႁၼ်လီၸွမ်းဢိူဝ်ႈ။ ၶေႃႈၵႂၢမ်းၶေႃႈၼႆႉ ၵူၼ်းၵေႃႉၼၼ်ႉ မၼ်းဢမ်ႇၸင်းႁဝ်း၊ မၼ်းတေႁၵ်ႉႁဝ်း၊ မၼ်းတေၸွႆႈထႅမ်ႁဝ်းၵွၼ်ႇဢိူဝ်ႈ။ ယဝ်ႉၵေႃႈ မၼ်းတေယုမ်ႇၸႂ်ႁဝ်းထႅင်ႈ ႁေလႄႈ ၶဝ်တင်းႁဝ်းၵေႃႈ ပဵၼ်တႆးၵေႃႉၵၼ်ၵႂႃႇ ပီယၢဝ်းၶၢဝ်းႁိုင် ၼႃႇ။ ၶေႃႈထီႉသီႇ ႁၼ်လီၸွမ်း ၼႃႇ၊ ႁဝ်းႁၼ်လီၸွမ်း။ ၶေႃႈထီႉႁႃႈ ၶေႃႈထီႉႁႃႈၼႆႉ ႁဝ်းတေယိပ်းမိုဝ်းၵၼ် ပႆသဵၼ်ႈတၢင်းလဵဝ်ၵၼ် ၶိုၼ်ႈယႂ်ႇမႂ်ႇသုင်ၸွမ်းၵၼ်ၵႂႃႇ။ ပေႃးပိူၼ်ႈႁဵတ်းသင် ပေႃးပိူၼ်ႈလၢတ်ႈသင် ပေႃးပိူၼ်ႈဢုပ်ႇသင် ႁဝ်းၵေႃႈ ၸွမ်းလူမ်းမၼ်း ၼႃႇ၊ ၸွမ်းလူမ်းမၼ်း။ ႁႂ်ႈဝႃႈ ႁဝ်းတေယိပ်းမိုဝ်းၵၼ် ပႆသဵၼ်ႈတၢင်း ႁူမ်ႈသဵၼ်ႈလဵဝ်ၵၼ်ၵႂႃႇ တႃႇၶိုၼ်ႈယႂ်ႇမႂ်ႇသုင် ဝၼ်းမိူဝ်းၼႃႈ ႁဝ်းတေၽွမ်ႉၵၼ် ယိပ်းမိုဝ်းၵၼ် ပႆသဵၼ်ႈတၢင်းၸွမ်းၵၼ်ၵႂႃႇ။ ႁႂ်ႈလၢတ်ႈၶေႃႈၼႆႉ မိူၼ်ၼင်ႇဝႃႈ ၵူၼ်းဢၼ်ၶီႇႁိူဝ်းလမ်းလဵဝ်ၵၼ် ယူႇၼႂ်းၼမ်ႉၼႃႇ၊ ၶီႇႁိူဝ်းလူင်းၼင်ႈႁိူဝ်းလမ်းလဵဝ်ၵၼ်ယဝ်ႉၼၼ်ႉၼႃႇၼေႃႈ။ ဢၼ်ၼႆႉပဵၼ်ၶေႃႈၵႂၢမ်းၶေႃႈထီႉႁႃႈ၊ ႁဝ်းတေယိပ်းမိုဝ်း ပႆသဵၼ်ႈတၢင်းလဵဝ်ၵၼ် ႁူမ်ႈၵၼ်ႁဵတ်း ႁူမ်ႈၵၼ်သၢင်ႈ ႁူမ်ႈၵၼ်ႁဵတ်း ႁူမ်ႈၵၼ်သၢင်ႈၸွမ်းၵၼ် ႁူမ်ႈႁဵတ်းႁူမ်ႈသၢင်ႈၸွမ်းၵၼ်ၵႂႃႇ တေႃႇၶိုၼ်ႈယႂ်ႇမႂ်ႇသုင် တေႃႇပေႃးၶိုၼ်ႈယႂ်ႇမႂ်ႇသုင် ၵႂႃႇဝၼ်းတႃႇမိူဝ်းၼႃႈ လူၺ်ႈၵၼ်ၼႃႇ။ ၶေႃႈထီႉႁူၵ်း ပိူၼ်ႈႁဵတ်းသင်ၵေႃႈယဝ်ႉ ပိူၼ်ႈလၢတ်ႈသင်ၵေႃႈယဝ်ႉ ပိူၼ်ႈဢုပ်ႇသင်ၵေႃႈယဝ်ႉ ဢၼ်ပိူၼ်ႈဢုပ်ႇ ပဵၼ်ၽႅၼ်ၵၢၼ်ပိူၼ်ႈ၊ ဢၼ်ပိူၼ်ႈႁဵတ်း ပဵၼ်ၵၢၼ်ပိူၼ်ႈ၊ ဢၼ်ပိူၼ်ႈမီးယိူင်းဢၢၼ်း ပဵၼ်တၢင်းယိူင်းဢၢၼ်းပိူၼ်ႈ။ ၵူၺ်းၵႃႈ ပေႃးႁဝ်းသမ်ႉလႆႈယူႇၸမ် ၸုၵ်းဝႆႉႁိမ်းၵေႃႉၼၼ်ႉ မႅၼ်ႈမိူဝ်ႈလႆႈယူႇၸမ် မႅၼ်ႈမိူဝ်ႈလႆႈထွမ်ႇလႆႈယိၼ်း ယူႇၼႂ်းတီႈၶဝ်ႁဵတ်းၵၢၼ်ငၢၼ်းၶဝ် မိူဝ်ႈၶဝ်ဢုပ်ႇၶဝ်လၢတ်ႈ ပေႃးဝႃႈႁဝ်းမီးလွင်ႈတေလႆႈလၢတ်ႈတေႃႇၶဝ် ပေႃးၼႆၸိုင် ႁဝ်းတေၸႂ်ႉၶေႃႈၵႂၢမ်းဝႃႈ ဢိူဝ်ႈ ၶႅမ်ႉတႄႉတႄႉၶႃႈ၊ ၸဝ်ႈႁဵတ်းၼႆႉ ၶႅမ်ႉတႄႉၶႃႈ၊ ႁႂ်ႈယွင်ႈယေႃးၸိူင်ႉၼႆ ႁႂ်ႈလၢတ်ႈၵႂၢမ်းၶေႃႈၼႆႉၶႃႈ။ ဢိူဝ်ႈ ဢၼ်ၸဝ်ႈႁဵတ်းၼႆႉ ဢၼ်ၸဝ်ႈၵဝ်ႇႁဵတ်းၼႆႉ ၶႅမ်ႉတႄႉၶႃႈ၊ ဢၼ်ၸဝ်ႈၵဝ်ႇႁဵတ်းၼႆႉ မႅၼ်ႈတႄႉၶႃႈ၊ ၶႅမ်ႉတႄႉတႄႉၶႃႈဢေႃႈ။ လၢတ်ႈၵႂၢမ်းၶေႃႈၼႆႉ ၵူၼ်းၵေႃႉၼၼ်ႉၵေႃႈ ဢမ်ႇပဵၼ်ယၢၼ်ႇသူႁဝ်း၊ ႁဝ်းၵေႃႈလႆႈမဵတ်ႉတႃႇ လႆႈတၢင်းၸွႆႈထႅမ် လႆႈတၢင်းမဵတ်ႉတႃႇၵရုၼႃႇ ပဵၼ်တႆးၵေႃႉၵၼ်ၵႂႃႇ ပီယၢဝ်းၶၢဝ်းႁိုင်လႆႈ။ ၵမ်းၼႆႉ ၶေႃႈထီႉၸဵတ်းၶႃႈ၊ ၶေႃႈထီႉၸဵတ်း။ ပေႃးႁဝ်းလႆႈၵႂႃႇ လူဝ်ႇလႆႈပၼ်ႁႅင်းၸႂ် ႁဵတ်းတီႈတီႈမႅၼ်ႈ တွၼ်ႈဢၼ်လူဝ်ႇပၼ်ႁႅင်းၸႂ်ပိူၼ်ႈ လႄႈ ႁဝ်းသမ်ႉလႆႈၵႂႃႇပဵၼ်ၽူႈမီးပုၼ်ႈၽွၼ်း။ ပေႃးပိူၼ်ႈႁဵတ်းသၢင်ႈယဝ်ႉ ႁဝ်းသမ်ႉတေလႆႈလၢတ်ႈတေႃႇၵေႃႉၼၼ်ႉ ဢၼ်မီးတၢင်းယိူင်းဢၢၼ်း ႁဵတ်းသၢင်ႈလႄႈသင် လၢတ်ႈၵႂၢမ်းယူႇလႄႈသင် ၶိုင်ပွင်ယူႇလႄႈသင်ၼႃႇ ဢဝ်ၶဝ်ႁဵတ်းၵၢၼ်ၶဝ်ၼၼ်ႉ ႁဝ်းၵေႃႈ ပေႃးလႆႈလၢတ်ႈတေႃႇၶဝ်ၼႆ ႁႂ်ႈလၢတ်ႈၵႂၢမ်း ၶေႃႈၼိုင်ႈ ႁႂ်ႈလၢတ်ႈဝႃႈ ဢူဝ်ႈ လၵ်းလႅမ်တႄႉတႄႉၼႃႇ ၶႅမ်ႉတႄႉတႄႉ လႅတ်းသႅဝ်းတႄႉတႄႉ ဢဝ်ၶေႃႈလႂ်ၵေႃႈလႆႈ လၵ်းလႅမ်တႄႉတႄႉၼႆၵေႃႈလႆႈ လႅတ်းသႅဝ်းတႄႉတႄႉၼႆၵေႃႈလႆႈၼႃႇ ၶႅမ်ႉလႅပ်ႈတႄႉတႄႉၼႆၵေႃႈလႆႈ။ ပေႃးႁဝ်းလၢတ်ႈၵႂၢမ်းၶေႃႈၼႆႉ ၶဝ်တင်းႁဝ်းၵေႃႈ ဢမ်ႇလႆႈမီးၼမ်ႉၵၼ်ၼႂ်းၸႂ်ၵၼ်ၼွၵ်ႈသင် ပိူၼ်ႈၵေႃႈဢမ်ႇႁူႉဝႃႈၼႂ်းၸႂ်ႁဝ်းမီးၸိူင်ႉႁိုဝ် ပိူၼ်ႈၵေႃႈဢမ်ႇလၢမ်းလႆႈ။ မၼ်းပွင်ႇဝႃႈ ႁဝ်းတင်းၶဝ်ပဵၼ်ၵူၼ်းႁၵ်ႉၵၼ် ပဵၼ်ဢၼ်လဵဝ်ၵၼ် ပဵၼ်ၵႂၢမ်းပၼ်ႁႅင်းၸႂ်ၶႃႈၼေႃႈ။ ၶေႃႈထီႉပႅတ်ႇၶႃႈ ၶေႃႈထီႉပႅတ်ႇၵေႃႈ မိူဝ်ႈႁဝ်းယူႇၼႂ်းငဝ်းလၢႆး ဢၼ်ပိူၼ်ႈဢုပ်ႇ ဢၼ်ပိူၼ်ႈလၢတ်ႈ ဢၼ်ပိူၼ်ႈႁဵတ်းသၢင်ႈ တၢင်းယိူင်းဢၢၼ်းပိူၼ်ႈ ၼႃႈၵၢၼ်ပိူၼ်ႈ ပိူၼ်ႈၶိုင်ပွင်သင်ၵေႃႈယဝ်ႉ ပေႃးႁဝ်းလူဝ်ႇလႆႈလၢတ်ႈတေႃႇၵႂၢမ်းပၼ်ႁႅင်းၸႂ်ၶဝ် ပေႃးထိုင်မႃး ႁဝ်းလႆႈတေႃႇၼႃႈၵၼ်ၵေႃႈ ႁႂ်ႈလၢတ်ႈဝႃႈ ၶႅမ်ႉတႄႉၶႃႈ ဢၼ်ၸဝ်ႈၵဝ်ႇႁဵတ်းၼႆႉ ၶႅမ်ႉတႄႉတႄႉၶႃႈ လၢႆးႁဵတ်းလၢႆးသၢင်ႈ ၶႅမ်ႉတႄႉတႄႉၶႃႈ ပၵ်းပိူင်ၼႆႉ ၶႅမ်ႉတႄႉတႄႉၶႃႈ ဢၢမ်းၸိူင်ႉၼႆ ဢဝ်ၶေႃႈလႂ်ၸႂ်ႉၵေႃႈလႆႈ ၶဝ်ၵေႃႈဢမ်ႇပဵၼ်ယၢၼ်ႇသူႇႁဝ်း ၼႂ်းၸႂ်ႁဝ်းမီးၸိူင်ႉႁိုဝ် ပိူၼ်ႈၵေႃႈဢမ်ႇလၢမ်းလႆႈ ႁဝ်းတင်းၶဝ်ၵေႃႈပဵၼ်တႆးၵေႃႉၵၼ် ၸွႆႈထႅမ်ၵၼ်ၵႂႃႇလႆႈ ပီယၢဝ်းၶၢဝ်းႁိုင်။ ပေႃးဝႃႈႁဝ်းပဵၼ်ပေႃႈလဵင်ႉပိူၼ်ႈ ႁဝ်းသမ်ႉမီးလုၵ်ႈၼွင်ႉတပႄး ႁဝ်းသမ်ႉၸႂ်ႉတပႄးႁဝ်းၵႂႃႇႁဵတ်းၵၢၼ် ၵမ်ႈၼမ်ၼမ် ၵူၼ်းၼႆႉ ၶဝ်တေၸႅၵ်ႇပၼ် ၼႃႈတီႈၽႂ် ၼႃႈတီႈမၼ်း ပုၼ်ႈၽွၼ်းၽႂ် ပုၼ်ႈၽွၼ်းမၼ်း။ ၵူၼ်းၵမ်ႈၽွင်ႈ မီးၸႂ်ၵႂၢင်ႈ ၵူၼ်းၵမ်ႈၽွင်ႈ မီးၸႂ်ၵႅပ်ႈ။ ပေႃးပဵၼ်ၵူၼ်းၸႂ်ၵႂၢင်ႈ ႁဵတ်းၸွႆႈၵၼ်ယူႇ။ ၵူၺ်းၵႃႈ ပေႃးပဵၼ်ၵူၼ်းၸႂ်ၵႅပ်ႈသမ်ႉ ၼိင်ႈပိူၼ်ႈ ၼိင်ႈၵၼ်ဝႃႈႁိုဝ်ၼႆ ငိုၼ်းလိူၼ်တၢၼ်ႇၵၼ်ၼေႃႈ ၶဝ်တေဢမ်ႇႁဵတ်း ႁဝ်းၵေႃႈဢမ်ႇႁဵတ်း ၶဝ်ၵေႃႈဢမ်ႇႁဵတ်း ႁဝ်းၵေႃႈဢမ်ႇႁဵတ်း သမ်ႉၵုမ်ႇၵၼ် ၼိင်ႈၵၼ် ထဵင်ၵၼ် ယဝ်ႉၵေႃႈ သဵင်ႈၶၢဝ်းယၢမ်းၵႂႃႇလၢႆလၢႆ။ ၵႃႈၼႆႉ ပေႃးတပႄးႁဝ်းၶိုၼ်ႈမႃး ပေႃးႁဝ်းထၢမ်ဝႃႈ ၵၢၼ်ငၢၼ်းပဵၼ်ႁိုဝ် ယဝ်ႉႁႃႉ ၶႅမ်ႉလႅပ်ႈယူႇႁႃႉ ယဝ်ႉတူဝ်ႈႁႃႉ ၵၢၼ်ငၢၼ်း ပေႃးလႆႈထၢမ်ၶဝ် ပေႃးၶဝ်သွင်ၵေႃႉတွပ်ႇဝႃႈ ပႆႇယဝ်ႉၶႃႈ ၼႃႇ ၵွပ်ႈပိူဝ်ႈၶဝ်သွင်ၵေႃႉ ၵႂႃႇထဵင်ၵၼ်ၵူၺ်း ၵႂႃႇထဵင်ၵၼ် ၵႂႃႇမေႃးၵၼ် ၵႂႃႇၼိင်ႈၵၼ် ၼႃႇ။ ႁဝ်းလူဝ်ႇလၢတ်ႈၶေႃႈၵႂၢမ်းၶေႃႈၼိုင်ႈ ဝႃႈႁင်းတပႄးႁဝ်း လုၵ်ႈၼွင်ႉတပႄးႁဝ်း ႁဝ်းလၢတ်ႈၶေႃႈၼိုင်ႈဝႃႈ ၵဝ်ဢမ်ႇထၢင်ႇသူတေႁဵတ်းၸိူင်ႉၼၼ်၊ ႁဝ်းဢမ်ႇထၢင်ႇသူတေႁဵတ်းၸိူင်ႉၼၼ်၊ ႁဝ်းဢမ်ႇထၢင်ႇသူတေပဵၼ်ၸိူင်ႉၼၼ်၊ ႁႂ်ႈလၢတ်ႈၸိူင်ႉၼႆ။ ႁဝ်းဢမ်ႇထၢင်ႇသေဢိတ်း သူတေပဵၼ်ၸိူင်ႉၼၼ်။ ဢၼ်ဝႃႈႁဝ်းဢမ်ႇထၢင်ႇသေဢိတ်းၼၼ်ႉ ပဵၼ်ၵႂၢမ်းသွၼ်ၶဝ်။ ၶဝ်သမ်ႉၶိုၼ်းလီလိူဝ်ၵဝ်ႇ၊ ၶဝ်သမ်ႉၶိုၼ်းမႄးတူဝ်မႄးၸႂ် ႁၵ်ႉႁဝ်းလိူဝ်ၵဝ်ႇ၊ ၸွႆႈထႅမ်ၼႃႈၵၢၼ်ႁဝ်းလိူဝ်ၵဝ်ႇ။ ပေႃးဝႃႈၸႂ်ႉၵႂႃႇႁဵတ်းၵၢၼ်ထႅင်ႈပွၵ်ႈၼႆ ပွၵ်ႈတေမႃး ၶႃသွင်ၵေႃႉၵူမ်ႈႁူဝ်ႁဵတ်းၵၢၼ်၊ ၵေႃႉၼိုင်ႈႁဵတ်းမဵဝ်းၼိုင်ႈ ၵေႃႉၼိုင်ႈႁဵတ်းမဵဝ်းၼိုင်ႈ၊ တင်းသွင်ၵေႃႉ ၼႅတ်ႈႁဵတ်းၼႅတ်ႈသၢင်ႈ ႁမ်ႉပေႃးၶႅမ်ႉလိူဝ်ၵဝ်ႇ ၵျႃႉလိူဝ်ၵဝ်ႇၼႃႇ။ ၵွပ်ႈပိူဝ်ႈၶေႃႈၵႂၢမ်းဢၼ်ပေႃႈလဵင်ႉမၼ်းလၢတ်ႈဝႃႈ ႁဝ်းဢမ်ႇထၢင်ႇသူတေပဵၼ်ၵူၼ်းၸိူင်ႉၼၼ်၊ ႁဝ်းဢမ်ႇထၢင်ႇသူတေႁဵတ်းၸိူင်ႉၼၼ်၊ ႁဝ်းဢမ်ႇထၢင်ႇသူတေပဵၼ်ၸိူင်ႉၼၼ်။ ၵႂၢမ်းၶေႃႈၼၼ်ႉၼႃႇ မၼ်းပဵၼ်ၶေႃႈၵႂၢမ်းဢၼ်ၶိုၼ်းၵႂႃႇ ၶဝ်ႈၼႂ်းဢွၵ်းဢေႃ လုၵ်ႈၼွင်ႉတပႄး။ လုၵ်ႈၼွင်ႉတပႄးသမ်ႉဝူၼ်ႉဝႃႈ ဢေႃႈ ပေႃႈလဵင်ႉႁဝ်းၼႆႉ လီၵျႃႉ၊ ပေႃႈလဵင်ႉႁဝ်းၼႆႉ ႁဝ်းလူဝ်ႇလႆႈႁၵ်ႉၶဝ်ဢေႃႈ၊ ႁဝ်းလူဝ်ႇလႆႈၸွႆႈထႅမ်ၶဝ်ဢေႃႈ၊ ႁဝ်းလူဝ်ႇႁဵတ်းၵၢၼ်ပၼ်ၶဝ်ၶႅမ်ႉၶႅမ်ႉဢေႃႈ။ တၢင်းသတိ ဝီႇရိယ တၢင်းၶတ်းၸႂ် ၼႂ်းလုၵ်ႈၼွင်ႉတပႄးၼၼ်ႉ ပေႃႇမႃးႁင်းၵူၺ်း။ ၵွပ်ႈပိူဝ်ႈၶေႃႈၵႂၢမ်းပေႃႈလဵင်ႉလၢတ်ႈၶႅမ်ႉၼႃႇ ႁဝ်းဢမ်ႇထၢင်ႇသူ ႁဝ်းဢမ်ႇထၢင်ႇသူတေႁဵတ်းၸိူင်ႉၼၼ် ႁဝ်းဢမ်ႇထၢင်ႇသူတေပဵၼ်ၸိူင်ႉၼၼ်။ ပဵၼ်ၶေႃႈၵႂၢမ်းဢၼ်လၢတ်ႈလႄႈၵေႃႈ မီးၽွၼ်းလီတႄႉတႄႉ။ ၶေႃႈထီႉ 10 ၶေႃႈထီႉ 10 ၼႆႉ ပေႃးႁဝ်းယူႇၼႂ်းငဝ်းလၢႆး ပိူၼ်ႈဢုပ်ႇ ပိူၼ်ႈလၢတ်ႈ ပိူၼ်ႈၶႂ်ႈလၢတ်ႈသင်ၵေႃႈယဝ်ႉ ပိူၼ်ႈၶႂ်ႈဢုပ်ႇသင်ၵေႃႈယဝ်ႉ ပဵၼ်တၢင်းယိူင်းဢၢၼ်းၶွင်ပိူၼ်ႈ ပဵၼ်ၼႃႈၵၢၼ်ၶွင်ပိူၼ်ႈ ပဵၼ်ပိူၼ်ႈဝၢင်းၽႅၼ်မႃးယဝ်ႉ။ တွၼ်ႈတႃႇတေႁဵတ်းသင်ၵေႃႈယဝ်ႉ ပိူၼ်ႈလႆႈတမ်းပိူင်မၼ်းမႃး ႁႂ်ႈပိူၼ်ႈမႃးလၢတ်ႈ ပိူၼ်ႈမႃးႁဵတ်းယဝ်ႉ။ ႁဝ်းၵေႃႈ လႆႈၵႂႃႇၼင်ႈထွမ်ႇ ႁဝ်းၵေႃႈလႆႈၼင်ႈထွမ်ႇ။ ပေႃးထိုင်ၵမ်းႁဝ်းတေလႆႈၽၢတ်ႇၶဝ် ဢမ်ႇၼၼ်ၵေႃႈ ပေႃးထိုင်ၶေႃႈၵႂၢမ်းႁဝ်းတေလႆႈလၢတ်ႈၼႆ ႁႂ်ႈလၢတ်ႈၶေႃႈၵႂၢမ်းဝႃႈ ႁဝ်းပၼ်ၵႂၢမ်းမၼ်ႈၵႅၼ်ႇ ႁႂ်ႈလၢတ်ႈၶေႃႈၼႆႉ ႁဝ်းပၼ်ၵႂၢမ်းမၼ်ႈၵႅၼ်ႇ။ ပွင်ႇဝႃႈ ႁဝ်းပၼ်ၵႂၢမ်းမၼ်ႈၵႅၼ်ႇ ႁဝ်းပၼ်ၵတိသဵတ်ႈၸႃႇၼၼ်ႉၼႃႇ ႁဝ်းပၼ်ၵႂၢမ်းမၼ်ႈၵႅၼ်ႇ။ ၶေႃႈၵႂၢမ်းၶေႃႈထီႉ 10 ၼႆႉ ၶေႃႈၵႂၢမ်းၶေႃႈထီႉ 10 ၼႆႉ ပဵၼ်ၶေႃႈၵႂၢမ်းဢၼ် ၵူၼ်းတင်းလၢႆဢၼ်လႆႈယိၼ်းၵႂႃႇၵေႃႈဝႃႈ မၼ်းပၼ်ၵႂၢမ်းမၼ်ႈၵႅၼ်ႇဢႃႉ မၼ်းၵေႃႈဢမ်ႇပဵၼ်ယၢၼ်ႇသူႇႁဝ်း ႁဝ်းၵေႃႈဢမ်ႇပဵၼ်ယၢၼ်ႇသူႇမၼ်း မၼ်းမိူၼ်ၼင်ႇ ပၼ်ၵႂၢမ်းမၼ်ႈၵႅၼ်ႇ ၶႂ်ႈလၢတ်ႈသင်ၵေႃႈလၢတ်ႈ ၶႂ်ႈႁဵတ်းသင်ၵေႃႈႁဵတ်း ႁႂ်ႈၶေႃႈၵႂၢမ်းဢၼ်လူပ်းလိုၼ်းၶေႃႈထီႉ 10 ၼႆႉ ၶႅမ်ႉလႅပ်ႈၵႂႃႇဝႆႉ ပဵၼ်ၸိူင်ႉၼၼ်ဢႃႉ။ မိူၼ်ၼင်ႇ ဢၼ်ၶေႃႈထီႉ 10 ၼႆႉ မိူၼ်ၼင်ႇႁဝ်းၺႃးဢဝ်ၼႆႉၼႃႇ မိူၼ်ၼင်ႇဢွင်ႇသၢၼ်းမႃးလႅၼ်တႆးႁဝ်းၼၼ်ႉၼႃႇၼေႃႈ။ မၼ်းလၢတ်ႈဝႃႈ 10 ပီ ပေႃးယူႇၸွမ်းၵၼ် 10 ပီ မိူင်းတႆးတင်းမိူင်းယၢင်းၼႆႉ ၽၢတ်ႇဢွၵ်ႇၼႃႇ မိူင်းတႆး မိူင်းၶျၢင်း မိူင်းယၢင်းၼႆႉ ၽၢတ်ႇဢွၵ်ႇလႆႈ ပေႃးတဵမ် 10 ပီဢႃႉ ၶႂ်ႈၽၢတ်ႇမိူဝ်ႈလႂ်ၵေႃႈလႆႈၼႆႉ မၼ်းလၢတ်ႈဝႆႉၸိူင်ႉၼၼ်။ မၼ်းလၢတ်ႈပဵၼ်ၵႂၢမ်း မိူၼ်ၼင်ႇႁဝ်းလၢတ်ႈၼႆႉၼႃႇ မၼ်းပဵၼ်ၵႂၢမ်းလၢတ်ႈမိူဝ်ႈမီးငဝ်းလၢႆး ဢၼ်လူဝ်ႇလႆႈလၢတ်ႈၼႃႇ။ ၵႂၢမ်းလၢတ်ႈလႄႈတၢင်းႁဵတ်း မၼ်းဢမ်ႇၸႂ်ႈပိူင်တၢႆ ႁဝ်းလူဝ်ႇလၢတ်ႈႁႂ်ႈၶႅမ်ႉၼႃႇ။ ၵူၺ်းၵႃႈ ၵၢၼ်ႁဵတ်းၼၼ်ႉ ႁဵတ်းၸိူင်ႉႁိုဝ်ၵေႃႈလႆႈ တၢင်းႁဵတ်းၼၼ်ႉ ႁဵတ်းၸိူင်ႉႁိုဝ်ၵေႃႈလႆႈ။ ဢၼ်ၼႆႉၶႃႈ မီး 10 ၶေႃႈၶႃႈ မီး 10 ၶေႃႈၶႃႈ။ ၼႂ်း 10 ၶေႃႈၼႆႉ ပဵၼ်ၶေႃႈၵႂၢမ်းပိူၼ်ႈၸႂ်ႉၼႂ်းလုမ်ႈၾႃႉၼႆႉ ပဵၼ်ၶေႃႈၵႂၢမ်းတီႈ ၶိုၵ်ႉတွၼ်းၶႅမ်ႉတႄႉတႄႉၶႃႈၼႃႇ။ ၶေႃႈထီႉၼိုင်ႈ ၵၼ်ႇတေႃး၊ ၶေႃႈထီႉသွင် ၶွပ်ႈၸႂ်၊ ၶေႃႈထီႉသၢမ် ယွၼ်းဢၶႂၢင်ႉ၊ ၶေႃႈထီႉသီႇ ႁၼ်လီၸွမ်း၊ ၶေႃႈထီႉႁႃႈ ႁဝ်းတေယိပ်းမိုဝ်း ပႆသဵၼ်ႈတၢင်းလဵဝ်ၵၼ် ယိုတ်ႈယႂ်ႇၶိုၼ်ႈယႂ်ႇမႂ်ႇသုင်ၸွမ်းၵၼ်။ ၶေႃႈထီႉႁူၵ်း လၢႆးႁဵတ်းၶႅမ်ႉတႄႉတႄႉ။ ၶေႃႈထီႉၸဵတ်း လၵ်းလႅမ်လႅတ်းသႅဝ်းတႄႉတႄႉ။ ၶေႃႈထီႉပႅတ်ႇ လၢႆးႁဵတ်းလၢႆးသၢင်ႈၶႅမ်ႉတႄႉတႄႉ။ ၶေႃႈထီႉၵဝ်ႈ ႁဝ်းထၢင်ႇသူတေဢမ်ႇႁဵတ်းၸိူင်ႉၼၼ်။ ၶေႃႈထီႉ 10 ႁဝ်းပၼ်ၵႂၢမ်းမၼ်ႈၵႅၼ်ႇ ၶႅမ်ႉၵႄႈၶႃႈ 10 ၶေႃႈ။ ဢူဝ်ႇၶေႇ မႂ်ႇသုင်ၶႃႈ။ ၼႂ်းၵမ်ႇၽႃႇၼႆႉ ၼႂ်းလုမ်ႈၾႃႉၼႆႉ ဢၼ်ၶေႃႈၵႂၢမ်း ဢၼ်ပိူၼ်ႈၸႂ်ႉ ၵူၼ်းတီႈမၢၵ်ႈမီးလိူဝ်ပိူၼ်ႈၼႃႇ ၵူၼ်းတီႈမၢၵ်ႈမီးလိူဝ်ပိူၼ်ႈ ဢၼ်ၶဝ်ၸႂ်ႉၶေႃႈၵႂၢမ်း ၶေႃႈထီႉၼိုင်ႈၼႆႉ မိူၼ်တင်းပီႈၼွင်ႉတႆးႁဝ်း ၶေႃႈထီႉၼိုင်ႈၼႆႉ ၵႂၢမ်းတႆးႁဝ်းၵေႃႈမီး မေးႁၵ်ႉၽွမ်ႉၸွႆႈ ဢၼ်ၼႆႉပဵၼ်ၶေႃႈၵႂၢမ်းတႆးႁဝ်း ၽူႈဢွၼ်ႁူဝ်တႆးႁဝ်း။ ၼႃႇ မေးႁၵ်ႉၽွမ်ႉၸွႆႈ။ ဢၼ်ၶေႃႈၵႂၢမ်းၶေႃႈထီႉၼိုင်ႈၼႆႉ ပိူၼ်ႈၸႂ်ႉတင်းၵမ်ႇၽႃႇၶႃႈၼၼ်ႉ ပိူၼ်ႈၸႂ်ႉတင်းၵမ်ႇၽႃႇ။ သထေးၶဝ်ၼႆႉ သထေးၶဝ်ၼႆႉ ၶဝ်ၼင်ႈႁေ မေးတူဝ် မေးၸႂ် မေးလၢႆးႁဵတ်းလၢႆးသၢင်ႈ မေးလၢႆးၵၢၼ်ၵႃႉၵၢၼ်ၶၢႆ သိုဝ်ႉဢၼ်လႂ် တေမျၢတ်ႈၼမ်၊ ဢၼ်လႂ်လူဝ်ႇသိုဝ်ႉၶၢဝ်းယၢဝ်း ၵဵပ်းလႆႈ၊ ဢၼ်လႂ်လူဝ်ႇသိုဝ်ႉၶၢဝ်းပွတ်း ၼႅတ်ႈသိုဝ်ႉၼႅတ်ႈၶၢႆ ၶဝ်တေမေးယူႇတႃႇသေႇၶႃႈၼႃႇ။ သထေးၼႂ်းလုမ်ႈၾႃႉၼႆႉ ၼႂ်းလုမ်ႈၾႃႉၼႆႉ ၵူၼ်းမီးလႄႈၵူၼ်းၽၢၼ် ပေႃးတူၺ်းၼႆႉ မီးၵူၼ်းၽၢၼ်ၼမ် ၵူၼ်းမီးၵႄႇ။ ၵွပ်ႈပိူဝ်ႈဝႃႈ ၵူၼ်းမီးၼႆႉ ၶဝ်မေးယူႇတႃႇသေႇၼႃႇ၊ မေးတူဝ် မေးၸႂ် မေးဢၵျၢင်ႉတၢင်းယၢမ်ႈ မေးလၢႆးလၢတ်ႈလၢႆးၸႃ မေးလၢႆးၵႃႉလၢႆးၶၢႆ မေးလၢႆးသိုဝ်ႉလၢႆးၸၢႆႇ ၶဝ်တေမေးတီႈတူဝ်ၶဝ်ယူႇတႃႇသေႇၶႃႈ။ သထေးၼႆႉ သထေးၵူႈၵေႃႉၼႆႉ ၶဝ်ႁဵတ်းၸိူင်ႉၼၼ်ၶႃႈ။ ၶဝ်တေမေးလၢႆးႁဵတ်းလၢႆးသၢင်ႈ လၢႆးၵႃႉလၢႆးၶၢႆ လၢႆးသိုဝ်ႉလၢႆးၶၢႆ လၢႆးႁဵတ်းလၢႆးသၢင်ႈ လၢႆးၵူႈလၢႆးၼႆႉ ၶဝ်တေမေးတူဝ်ၶဝ်တႃႇသေႇၶႃႈ။ ၶဝ်မေးတူဝ်ၶဝ်ႁေ ၼင်ႇႁိုဝ်သိုဝ်ႉဢၼ်လႂ် သိုဝ်ႉပေႃးၶၢႆၵႃႈ ဢၼ်လႂ်လူဝ်ႇၼႅတ်ႈသိုဝ်ႉ ဢၼ်လႂ်လူဝ်ႇၼႅတ်ႈၶၢႆ ဢၼ်လႂ်ၶၢႆလႆႈၶၢဝ်းယၢဝ်း ဢၼ်လႂ်လူဝ်ႇၼႅတ်ႈၶၢႆၶၢဝ်းပွတ်း ဢၼ်လႂ်သိုဝ်ႉမီးဢမျၢတ်ႈၼမ် ၶဝ်မေးတႃႇသေႇၶႃႈ။ သထေးၶဝ်ၼႆႉ ၸဝ်ႈဝႃႈၶဝ်ပဵၼ်သထေး။ ၵမ်းၼႆႉ ၵူၼ်းၽၢၼ်ၼႆႉ သမ်ႉႁဵတ်းၸိူင်ႉႁိုဝ်ၼႆၶႃႈဝႃႈ၊ ၵူၼ်းၽၢၼ်ၼႆႉ ၶဝ်သမ်ႉၼႄးတႃႇသေႇၶႃႈ။ ၵူၼ်းၽၢၼ်ၼႆႉ ၶဝ်သမ်ႉၼႄးတႃႇသေႇ။ ၵူၼ်းၽၢၼ်ၼႆႉ ၶဝ်ၼႄးသင်ၼႆ ၼႄးဝႃႈ ၼႄးၵၢမ်ႇဢမ်ႇလီၼႆဝႃႈ၊ ၼႄးပိူၼ်ႈဢမ်ႇလီၼႆဝႃႈ၊ ၼႄးၵျူဝ်ႇဢမ်ႇလီၼႆဝႃႈ။ ၵူၼ်းၽၢၼ်ၼႆႉ ၶဝ်ၼႄးတိၵ်းတိၵ်းၶႃႈ၊ ၼႄးၵူႈမဵဝ်းၶႃႈ ၵူၼ်းၽၢၼ်ၼႆႉၼႃႇ။ ၵမ်းၼႄးပိူၼ်ႈၸႂ်ၵူတ်ႉၼႃႇ၊ ၵမ်းၼႄးပိူၼ်ႈၸႂ်ၵူတ်ႉ၊ ၵမ်းၼႄးပိူၼ်ႈပေႉၵိၼ်ၶဝ်၊ ၵမ်းၼႄးပိူၼ်ႈၵူတ်ႉၶဝ်၊ ၵမ်းၼႄးပိူၼ်ႈၸႂ်ႉၶဝ်ၼႃႇ။ ၵူၼ်းၽၢၼ်ၼႆႉ ၼႄးတႃႇသေႇၼႃႇ၊ ၼႄးၵူႈမဵဝ်းၼႃႇ။ ၵႃႈတင်းတူဝ်ၶဝ်ၶိုၼ်းၵေႃႈ ၶဝ်ၼႄးၶိုၼ်းၶႃႈ၊ ၶဝ်ၼႄးၶိုၼ်းဝႃႈ ၵၢမ်ႇႁဝ်းၼႆႉ ၵၢမ်ႇလဵၵ်ႉၼႃႇလူင်၊ ၵၢမ်ႇႁဝ်းၼႆႉ ဢမ်ႇလီလူင်။ ၵူၼ်းၽၢၼ်ၼႆႉ ၶဝ်ၼႄးတူဝ်ၶဝ်၊ ၶဝ်ၼႄးလုၵ်ႈၶဝ်၊ ၶဝ်ၼႄးၽူဝ်ၶဝ်ဢႃႈ။ ပေႃးၶဝ်ၽၢၼ်ၼႆ ၶဝ်ၸၢင်ႈၼႄး၊ ၶဝ်ၼႄးၽူဝ်ၶဝ်သမ်ႉဝႃႈ ၽူဝ်ၼႆႉ ၺၢမ်ႉၼႃႇ၊ တၢင်းၵႃႉတၢင်းၶၢႆၵေႃႈဢမ်ႇမေႃ၊ တၢင်းႁဵတ်းတၢင်းသၢင်ႈၵေႃႈဢမ်ႇၵတ်ႉ ဢမ်ႇလႅတ်း၊ တၢင်းၵႂႃႇတၢင်းပႆၵေႃႈဢမ်ႇၵႂၢင်ႈ၊ တၢင်းႁူႉၵေႃႈဢမ်ႇယႂ်ႇၼႃႇ။ ၶဝ်ၼႄးတိၵ်းတိၵ်းဝႃႈ ၵူၼ်းၽၢၼ်ၸၢင်ႈၼႄးၼႃႇ၊ ၼႄးၵူႈမဵဝ်း၊ ဢၼ်လႂ်ၵေႃႈၼႄး ဢၼ်လႂ်ၵေႃႈၼႄးၼႃႇ။ ၵူၼ်းၽၢၼ်ၼႆႉ ၸၢင်ႈၼႄး၊ ၵွပ်ႈပိူဝ်ႈဝႃႈ ၶဝ်ၽၢၼ်ၼႃႇ ၶဝ်ၼႄး။ ၶုၼ်ၽီၶုၼ်သၢင်ၼႆႉ ၶဝ်ဢမ်ႇၵျိူၵ်ႈၵူၼ်းမေႃၼႄးၼႃႇ။ သထေးၼႆႉ သမ်ႉႁဵတ်းသင်ၼႆ သထေးၼႆႉ ၶဝ်မေးၶႃႈဝႃႈ၊ သထေးၼႆႉ ၶဝ်မေး မေးတိၵ်းတိၵ်းဢႃႈ။ ၶဝ်မေးယူႇၵူႈဝၼ်းၼႃႇ၊ မေးယူႇၵူႈလိူၼ်၊ မေးယူႇၵူႈပီဢႃႈ။ ၶၢဝ်းၼႆႉ ဢီႈသင်ဢွၵ်ႇမႃးလႃႇဢေႈ၊ ၶၢဝ်းၼႆႉ လူဝ်ႇသိုဝ်ႉဢီႈသင်ဢေႈ၊ ၶၢဝ်းၼႆႉ ဢီႈသင်ၶၢႆလီဢေႈ၊ သဵၼ်ႈတၢင်းၵႃႉၶၢႆတၢင်းၼႆႉ ပဵၼ်ႁိုဝ်ဢေႈ၊ သဵၼ်ႈတၢင်းၵႃႉၶၢႆမိူင်းၼၼ်ႉ ပဵၼ်ႁိုဝ်ဢေႈ၊ မဵဝ်းလႂ်သိုဝ်ႉၶၢႆမျၢတ်ႈဢေႈ၊ မဵဝ်းလႂ်သိုဝ်ႉၶၢႆလီဢေႈ၊ ၶၢဝ်းၼႆႉ ၵူၼ်းမိူင်းလူဝ်ႇသင်ဢေႈ၊ ပိူၼ်ႈသူင်ၸိူင်ႉႁိုဝ်ဢေႈၼႆ။ သထေးၼႆႉ ၶဝ်သမ်ႉမေးတႃႇသေႇဝႃႈ၊ မေးတူဝ် မေးၸႂ်၊ မေးလၢႆးႁဵတ်းလၢႆးသၢင်ႈ၊ မေးလၢႆးလၢတ်ႈလၢႆးၸႃ၊ မေးလၢႆးသိုဝ်ႉလၢႆးၶၢႆ၊ မေးလၢႆးၵႃႉလၢႆးၶၢႆၼႃႇ။ မၼ်းပိူင်ႈၵၼ်ၸိူင်ႉၼႆၶႃႈ ၼႂ်းၵမ်ႇၽႃႇၼႆႉ။ ၵူၼ်းၽၢၼ်ၼႄးၼႃႇ၊ ၼႄးတိၵ်းတိၵ်း ၵူၼ်းၽၢၼ်ၼႆႉ၊ ၼႄးပုၼ်ႉ ၼႄးၼၼ်ႉ ၼႄးၼၼ်ႉ ၼႄးၼၼ်ႉၼႃႇ၊ ၼႄးတၵႃႈၼႄး ၼႄးၶၢင်းၶၢင်းဢႃႈၼႃႇ၊ ၼႄးၵၢမ်ႇ ၼႄးဝူတ်ႈ ၼႄးၸူဝ်ႈ ၼႄးပိူၼ်ႈ ၼႄးၽူဝ် ၼႄးမေးၼႃႇ။ ၵူၼ်းၽၢၼ်ၼႆႉ ၸၢင်ႈၼႄး။ ၵမ်းၼႆႉ သထေးၶဝ်သမ်ႉ ဢမ်ႇၼႄးၶႃႈ။ သထေးၶဝ်ၼႆႉသမ်ႉ မေးတိၵ်းတိၵ်းဢႃႈၼႃႇ။ သထေးၼႆႉ ၸႂ်ႉတူဝ်မႃႉၼေႃႈ၊ မႃႉ မၼႆႉ ပွင်ႇဝႃႈ မေး၊ မေးတူဝ် မေးၸႂ်၊ မေးလၢႆးႁဵတ်းလၢႆးသၢင်ႈ၊ မေးလၢႆးၵႃႉလၢႆးၶၢႆ၊ မေးလၢႆးၵႂႃႇလၢႆးပႆ၊ မေးလၢႆးၵပ်းသိုပ်ႇပိူၼ်ႈ၊ ပိူၼ်ႈမေးတူဝ်ပိူၼ်ႈၼႃႇ။ သထေးၶဝ်သမ်ႉ မေးတိၵ်းတိၵ်း။ မၼ်းပိုင်ႈၵၼ်တီႈၼႆႈၶႃႈ။ ၸင်ႇဝႃႈ ဢၼ်ၶေႃႈၵႂၢမ်းဢၼ် ၽူႈဢွၼ်ႁူဝ်တႆးႁဝ်း လၢတ်ႈဝႆႉဝႃႈ မေးႁၵ်ႉၽွမ်ႉၸွႆႈ ဢၼ်ဝႃႈၼၼ်ႉ ပဵၼ်ၶေႃႈၵႂၢမ်းဢၼ်ၵႃႈယႂ်ႇလိူဝ်ၶမ်းၶႃႈ။ သူၸဝ်ႈဢဝ်မႃးဝူၼ်ႉတူၺ်းလီလီၶႃႈလႄႈ။ ၶေႃႈၵႂၢမ်းၶေႃႈထီႉၼိုင်ႈ ဢၼ်ဝႃႈ မေး ဢၼ်ဝႃႈၼၼ်ႉ မေးတူဝ်မေးၸႂ် ႁႂ်ႈၶႅမ်ႉ၊ မေးလၢႆးႁဵတ်းလၢႆးသၢင်ႈ ႁႂ်ႈၶႅမ်ႉ၊ မေးလၢႆးၵႂႃႇလၢႆးပႆ ႁႂ်ႈၶႅမ်ႉ၊ မေးလၢႆးၵႃႉလၢႆးၶၢႆ ႁႂ်ႈၵျႃႉၼႃႇ၊ မေးတူဝ်မေးၸႂ် မေးႁိူၼ်းမေးယေး မေးတီႈယူႇတီႈသဝ်း မေးၼမ်ႉၵတ်ႉတၢင်းၶႅၼ်ႇ မေးႁႂ်ႈမီးပိင်ႇၺႃႇမႃးထႅင်ႈ မေးႁႂ်ႈတူဝ်ႁဝ်းၵျႃႉလိူဝ်ၶဝ် ႁႂ်ႈၵျႃႉလိူဝ်ပိူၼ်ႈၼႃႇ။ ႁဝ်းလူဝ်ႇမေးတႃႇသေႇ။ ပေႃးမေးယဝ်ႉၼႆ ႁဝ်းမေးၶႅမ်ႉယဝ်ႉ ပေႃးမေးတူဝ်ႁဝ်းၶႅမ်ႉယဝ်ႉၵေႃႈ ၼႂ်းၼႃႈႁိူၼ်းႁဝ်းၵေႃႈၶႅမ်ႉ၊ ပေႃးၼႃႈႁိူၼ်းႁဝ်းမေးၶႅမ်ႉယဝ်ႉၼႆ ၼႂ်းဝၢၼ်ႈႁဝ်းၵေႃႈမေး ႁႂ်ႈၶႅမ်ႉတင်းဝၢၼ်ႈ၊ ပေႃးဝၢၼ်ႈႁဝ်းၶႅမ်ႉယဝ်ႉၵေႃႈ ဢိူင်ႇႁဝ်းၶႅမ်ႉ မိူင်းႁဝ်းၶႅမ်ႉၼႃႇ။ ႁဝ်းလူဝ်ႇမေးၵူႈမဵဝ်းဢႃႉ မေးႁႂ်ႈၶႅမ်ႉၶႅမ်ႉ ဢၼ်လႂ်ၶိုတ်းၵၢပ်ႈ ဢၼ်လႂ်ဢမ်ႇၶိုတ်းၵၢပ်ႈ ဢၼ်လႂ်ၶႅမ်ႉတူဝ်းတွၼ်း ဢၼ်လႂ်ယုပ်ႈယွမ်း ႁဝ်းလူဝ်ႇမေႃမေး ပိူၼ်ႈႁွင်ႉဝႃႈမေး။ ၵမ်းၼႆႉ ႁၵ်ႉ ဢၼ်ဝႃႈသမ်ႉ ႁဝ်းလူဝ်ႇႁၵ်ႉတူဝ်ႁၵ်ႉၸႂ်ႁဝ်းဢႃႉ။ ထီႉၼိုင်ႈၼႆႉ လူဝ်ႇႁၵ်ႉတူဝ်ႁၵ်ႉၸႂ်၊ ၵိၼ်ဢၼ်လႂ်ႁႂ်ႈမီးႁႅင်း၊ ၵိၼ်ဢၼ်လႂ်ႁႂ်ႈလွတ်ႈၽေး၊ ၵိၼ်ဢၼ်လႂ်ႁႂ်ႈဢသၢၵ်ႈယိုၼ်းယၢဝ်းၼႃႇ။ ႁဝ်းလူဝ်ႇႁၵ်ႉၸႂ်ႁဝ်း ႁၵ်ႉတူဝ်ႁဝ်း။ တူဝ်ၶိင်း ဢၼ်ပေႃႈမႄႈႁဝ်းပၼ်ႁဝ်းမႃးၼႆႉ ႁဝ်းလူဝ်ႇမေႃႁၵ်ႉ။ ပေႃးႁဝ်းၵိၼ်ၸရိူဝ်ႈၸရႃႇၼႃႇ ထႅင်ႈ 3 ပီ ထႅင်ႈ 4 ပီ ပဵၼ်ယေႃးၵႃႇ။ ပေႃးဝႃႈတၢင်းၵိၼ်ၼႆႉ မိူဝ်ႈႁဝ်းၵိၼ်ၼႆႉ မၼ်းပဵၼ်ၵမ်းလဵဝ်ၵေႃႈ ပေႃးထႅင်ႈ 3-4 ပီၼႆႉ မၼ်းပဵၼ်ၶိုၼ်ႈမႃးၶႃႈ ယေႃးၵႃႇၼႆႉ။ တေၵိၼ်သင်ၵေႃႈ ႁႂ်ႈလႆႈဝူၼ်ႉတူၺ်းလီလီ။ ပေႃးၵိၼ်ႁေ ထႅင်ႈ 3 ပီ တေပဵၼ်ၸိူင်ႉၼႆ၊ ထႅင်ႈ 4 ပီ တေပဵၼ်ၸိူင်ႉၼႆၼႆ ပိူၼ်ႈလူဝ်ႇလႆႈႁူႉၶႃႈ။ တၢင်းၵိၼ်ၼႆႉၼႃႇ မိူၼ်ၼင်ႇႁဝ်းၵိၼ်ႁဵၼ်းၶဵဝ်မူင်ႉၼႆႉ မိူဝ်ႈႁဝ်းၵိၼ်တႄႉ ဝၢၼ်ၼႃႇ၊ ၵူၺ်းၵႃႈ ထႅင်ႈ 4 ပီတႄႉ ယေႃးၵႃႇဢၼ်ႁဝ်းၵိၼ်ၼၼ်ႉ မၼ်းယူႇၼႂ်းလိူတ်ႈႁဝ်းၶႃႈၼႃႇ၊ ပဵၼ်ၼိူဝ်ႉပဵၼ်လိူတ်ႈႁဝ်းၶႃႈ ပဵၼ်ယေႃးၵႃႇမႃးတိၵ်းတိၵ်းၶႃႈ။ ႁဵၼ်းၶဵဝ်မူင်ႉၼႆႉ ပဵၼ်ယေႃးၵႃႇၶႃႈ၊ ႁဵၼ်းၶဵဝ်မူင်ႉ ၶွင်ဝၢၼ်ၶႃႈၼႃႇ။ ၵွပ်ႈပိူဝ်ႈ တေၵိၼ်သင်ၵေႃႈယဝ်ႉ တၢင်းၵိၼ်ၼႆႉ ႁဝ်းလူဝ်ႇႁူႉဝႃႈ ပေႃးၵိၼ်ယဝ်ႉ မၼ်းလီၸိူင်ႉႁိုဝ်၊ မီးဢၵျူဝ်းၸိူင်ႉႁိုဝ်၊ ယဝ်ႉၵေႃႈ မီးဢပျတ်ႈၸိူင်ႉႁိုဝ်၊ ဢပျတ်ႈ ပေႃးႁိုင်မႃးပဵၼ်ႁိုဝ်ၼႆ ႁဝ်းလူဝ်ႇႁူႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ႁၵ်ႉၼႃႇ။ ႁၵ်ႉၼႆႉ လူဝ်ႇလႆႈႁၵ်ႉတူဝ်ႁၵ်ႉၸႂ်ႁဝ်း။ ပေႃးႁဝ်းမေႃႁၵ်ႉတူဝ်ႁၵ်ႉၸႂ်ႁဝ်း ႁဝ်းတေမေႃႁၵ်ႉလုၵ်ႈႁဝ်း မေႃႁၵ်ႉမေးႁဝ်း၊ ႁၵ်ႉလုၵ်ႈႁၵ်ႉမေး ႁၵ်ႉပီႈႁၵ်ႉၼွင်ႉ ႁၵ်ႉပေႃႈႁၵ်ႉမႄႈ။ ပေႃးႁဝ်းမေႃႁၵ်ႉၼႂ်းၼႃႈႁိူၼ်းႁဝ်းၼႆ ၵူႈႁိူၼ်းၵူႈႁိူၼ်း ႁဵတ်းမိူၼ်ၼၼ်ၵေႃႈ ၼႂ်းဝၢၼ်ႈႁဝ်းၵေႃႈ တေပဵၼ်လွင်ႈမေႃႁၵ်ႉၵၼ်၊ ႁၵ်ႉၵၼ်ၼႂ်းဝၢၼ်ႈၼႂ်းၼႃးႁဝ်း၊ ႁၵ်ႉၵၼ်ၼႂ်းဢိူင်ႇႁဝ်း ၼႂ်းမိူင်းႁဝ်း၊ လွင်ႈႁၵ်ႉၵၼ်ၵေႃႈ တေမီးမႃး။ ပိူၼ်ႈႁွင်ႉဝႃႈ မေးႁၵ်ႉၼႃႇ၊ ႁၵ်ႉၼႆႉႁၵ်ႉ လွင်ႈႁၵ်ႉၵၼ်ၼႆႉတႄႉ မၼ်းပဵၼ်လွင်ႈလီၶႃႈ။ ႁၵ်ႉၵၼ်ပိူဝ်ႈႁဝ်းလူဝ်ႇၸွႆႈၵၼ်၊ ႁၵ်ႉၵၼ်ပိူဝ်ႈႁဝ်းလူဝ်ႇမႅင်ႇၵၼ်ၵိၼ် ၸူးၵၼ်ၵိၼ် ၽွမ်ႉၵၼ်ၵိၼ် ႁၵ်ႉၵၼ်ၸွႆႈထႅမ်ၵၼ်။ လွင်ႈႁၵ်ႉၼႆႉတႄႉ ပဵၼ်ၵႂၢင်ႈၼႃႇၶႃႈ။ မေးႁၵ်ႉၼႃႇ ၽွမ်ႉဢၼ်ဝႃႈၵေႃႈ မၼ်းလူဝ်ႇၽွမ်ႉတီႈတူဝ်ႁဝ်းၼႆႉ။ ႁဝ်းတူၺ်းဢဝ်မိုဝ်းႁဝ်း ၽၢႆႇသၢႆႉၽၢႆႇၶႂႃၼၼ်ႉၼႃႇ၊ မိုဝ်းႁဝ်းၽၢႆႇသၢႆႉၽၢႆႇၶႂႃၼႆႉ ပေႃးႁဝ်းဢဝ်သွင်ၶွၼ်မႃးၵမ် ပေႃးၼႆ ႁဝ်းယိပ်းသင်ၵေႃႈ ပေႉၶိုၼ်ႈမႃးၵမ်းလဵဝ်။ ပေႃးႁဝ်းဢဝ်ၶွၼ်လဵဝ်ၵေႃႈ ပေႉဢိတ်းၵူၺ်း၊ ပေႃးသွင်ၶွၼ် ႁဝ်းပေႉၼမ်ထႅင်ႈဢိတ်း။ ပေႃးႁဝ်းဢဝ်ၼိဝ်ႉလဵဝ်ၼႆႉ ၵႂႃႇတႅင်းသႂ်ႇပိူၼ်ႈ မၼ်းၵေႃႈဢမ်ႇၸဵပ်းၼႃႇ။ ပေႃးဢဝ်သွင်ၼိဝ်ႉပိူၼ်ႈၼႆႉ ၵႂႃႇယၵ်းပိူၼ်ႈၼႆႉ ၸဵပ်းၵမ်းလဵဝ်ၶႃႈ။ လွင်ႈၽွမ်ႉၵၼ်ၼႆႉ မိူၼ်ၼင်ႇႁဝ်းဢဝ်ၼိဝ်ႉမိုဝ်းႁဝ်းယၵ်းပိူၼ်ႈၼၼ်ႉၼႃႇ။ ပေႃးဢဝ်သၢမ်ၼိဝ်ႉပိူၼ်ႈၼႆႉတႄႉ ၵိပ်ႇၵိၼ်သင်ၵေႃႈလႆႈၼႆႉ။ ပေႃးသီႇၼိဝ်ႉၼႆႉတႄႉ လႆႈၵမ်းယႂ်ႇၵမ်းလဵဝ် ႁဵတ်းသင်ၵေႃႈဢွင်ႇဢႃႈ။ ပေႃးႁႃႈၼိဝ်ႉၼႆႉ ၵမ်တႃမိုဝ်းႁေ ပတ်ႉသႂ်ႇပိူၼ်ႈၼႃႇ ပိူၼ်ႈပေႃးလူမ်ႉၵႂႃႇၵမ်းလဵဝ်ၼႃႇ။ ပေႃးသွင်ၶွၼ်လူး ပေႃးသွင်ၶွၼ် တႃၶွၼ်ၵမ်ၶွၼ်ႁူဝ် တႃၶွၼ်ႁမ်ႉတႃမိုဝ်း တူပ်ႇပၼ်ၵွင်ႈၵွင်ႈ ပေႃးၼႆ ၸွင်ႇတေဢမ်ႇလူမ်ႉၵမ်းလဵဝ်ႁႃႉ။ ပဵၼ်ၸိူင်ႉၼၼ်ၶႃႈ။ ပေႃးဝႃႈလွင်ႈၽွမ်ႉၵၼ်ဢၼ်ဝႃႈၼၼ်ႉ ပေႃးၽွမ်ႉႁဵတ်းတၢင်းလီၼႆၵေႃႈ ႁဵတ်းတၢင်းလီၼႃႇ လၢင်ႉမွၵ်ႇ ပုတ်ႈမွၵ်ႇမေႃႈၼမ်ႉ လုမ်းလႃးၶဵင်ႇၽြႃး ဝႆႈၽြႃး လူႇသွမ်းတေႃႇ လူႇမွၵ်ႇၼမ်ႉၽႆးတဵၼ်း ၸိူဝ်းၼႆႉ ႁဝ်းဢဝ်မိုဝ်းႁဝ်းၶွၼ်လဵဝ်ႁဵတ်း မၼ်းၵေႃႈဢမ်ႇၶႅမ်ႉလႅပ်ႈ။ ပေႃးသွင်ၶွၼ်ၼႆႉ ၽၢႆႇၼိုင်ႈယုၵ်ႉ ၽၢႆႇၼိုင်ႈၸဵတ်ႉ ပေႃးၼႆ ၶဵင်ႇၽြႃးၵေႃႈ မူတ်းသႂ်ၵမ်းလဵဝ်ၼႃႇ။ လွင်ႈမူတ်းသႂ်ၵေႃႈမီးမႃး။ လွင်ႈႁဵတ်းသင်ၵေႃႈယဝ်ႉ ၽွမ်ႉ ဢၼ်ဝႃႈ ၽွမ်ႉတီႈတူဝ်ၶိင်းႁဝ်းၼႆႉ တိၼ်ႁဝ်း မိုဝ်းႁဝ်း ၸႂ်ႁဝ်း သူပ်းႁဝ်း တူဝ်ႁဝ်း ႁဝ်းၽွမ်ႉ ႁဝ်းၽွမ်ႉတေႁဵတ်းသင်ဢေႈ တေႁဵတ်းၵၢၼ်သင်ဢေႈၼႃႇ။ ႁဝ်းဝဵၵ်ႉသူၼ်ၼႆၵေႃႈ ပေႃးႁဝ်းဝဵၵ်ႉသူၼ်ၵေႃႈ ႁႅင်းၵေႃႈ မၼ်းယူႇတီႈႁူဝ်ၸႂ်ႁဝ်းၼႃႇ၊ ႁႅင်းၵေႃႈ ယူႇတီႈႁူဝ်ၸႂ်ႁဝ်း။ ႁဝ်းၵိၼ်ၶဝ်ႈ ပိူဝ်ႈႁဝ်းမီးႁႅင်း ႁဝ်းၸင်ႇၵွႆႈယုၵ်ႉသဵမ်ႁေၵေႃႈ ၶုတ်းသူၼ်ႁဝ်း ဝဵၵ်ႉသူၼ်ႁဝ်းၼႃႇ၊ ႁဵတ်းသူၼ်ႁဵတ်းၼႃး ၵၢၼ်ၽုၵ်ႇသွမ်ႈၸိူဝ်းၼႆႉ ႁဝ်းလူဝ်ႇၽွမ်ႉၼႃႇ၊ ၽွမ်ႉဢၼ်ၼၼ်ႉ တူဝ်ႁဝ်းၵေႃႈလႆႈ ႁႂ်ႈၽွမ်ႉၶိုၼ်းတူဝ်ႁဝ်းၼၼ်ႉၼႃႇ၊ တိၼ်ႁဝ်း မိုဝ်းႁဝ်း ၽွမ်ႉၸႂ်ႁဝ်း တူဝ်ႁဝ်း ဢွၵ်းဢေႃႁဝ်း ပၢႆးဝူၼ်ႉႁဝ်း ႁဝ်းၽွမ်ႉတႃႇတေႁဵတ်းသၢင်ႈ ႁႂ်ႈတူဝ်ႁဝ်းပဵၼ်ၵူၼ်းမီး ႁႂ်ႈတူဝ်ႁဝ်းပဵၼ်ၵူၼ်းမီးႁႅင်း ႁႂ်ႈတူဝ်ႁဝ်းပဵၼ်ၵူၼ်းမီးငိုၼ်း ႁႂ်ႈတူဝ်ႁဝ်းပဵၼ်ၵူၼ်းမီးၼႃႈႁိူၼ်းမူၼ်းလီ ၸိူဝ်းၼႆႉ။ လွင်ႈၽွမ်ႉၼႃႇ မၼ်းၵေႃႈယူႇတီႈတူဝ်ႁဝ်းၼၼ်ႉလႄႈ မေးႁၵ်ႉၽွမ်ႉၼႃႇ။ ၸွႆႈဢၼ်ဝႃႈၵေႃႈ မိုဝ်းၶွၼ်သၢႆႉ ၸွႆႈၶွၼ်ၶႂႃ တိၼ်ၶွၼ်ၶႂႃ ၸွႆႈၶွၼ်သၢႆႉ မၼ်းၵေႃႈၸွႆႈၵၼ်ၵူႈတီႈၶႃႈ။ တူဝ်ၶိင်းၶၼ်ႇထႃႇႁႃႈပႃးၼႆႉ ဢၼ်လႂ်ၵေႃႈ ဢိင်ၺႃႉ မိင်ၺႃႉ ပိုင်ႈၵၼ်ၵူႈတီႈၼႃႇ။ ပေႃးမီးၶႃၶွၼ်လဵဝ်ၵူၺ်းၼႃႇ မၼ်းၵေႃႈဢမ်ႇလႅၼ်ႈလႆႈ။ ပေႃးမီးသွင်ၶွၼ် ၸင်ႇၵွႆႈလႅၼ်ႈလႆႈ။ ပေႃးမီးမိုဝ်းၶွၼ်လဵဝ် မၼ်းၵေႃႈဢမ်ႇတဵမ်ထူၼ်ႈ၊ ပေႃးမီးသွင်ၶွၼ် ၸင်ႇၵွႆႈတဵမ်ထူၼ်ႈ။ ၵွပ်ႈပိူဝ်ႈၼၼ်လႄႈ ၵူႈတီႈၼႃႇ ၼႂ်းၶၼ်ႇထႃႇတူဝ်ၶိင်းၵူၼ်းႁဝ်းၼႆႉ မၼ်းၵေႃႈလူဝ်ႇလွင်ႈၸွႆႈထႅမ်ၵၼ်ၼႃႇ။ ႁဝ်းတေဝီႁူဝ်ၼႆၵေႃႈ ၸွင်ႇႁဝ်းယိပ်းမိုဝ်းႁဝ်းဝီႁူဝ်ႁႃႉ၊ ႁဝ်းတေၶႅၵ်ႇၶီႈႁူၼႆၵေႃႈ ႁဝ်းဢဝ်ၸႂ်ႉမိုဝ်းႁဝ်းၼၼ်ႉၼႃႇ ၼႃႇ။ ပိူၼ်ႈႁွင်ႉဝႃႈ မေးႁၵ်ႉၽွမ်ႉ ၽွမ်ႉၵၼ်။ ပေႃးႁဝ်းၵူၼ်းသွင်ၵေႃႉၽွမ်ႉၵၼ်ၵေႃႈ ႁဵတ်းသင်ၵေႃႈလႆႈၼမ်ဢိတ်း၊ ပေႃးသၢမ်ၵေႃႉၽွမ်ႉၵၼ် ၶႅၼ်းၼမ်မႃးထႅင်ႈဢိတ်း၊ ပေႃးသီႇၵေႃႉႁႃႈၵေႃႉ ပေႃးၼႆ ယုၵ်ႉတုမ်ပေႃးဝဝ်ၶိုၼ်ႈမႃးၼႃႇ၊ တုမ်မႆႉလူင်ပေႃးပေႉ။ လွင်ႈၽွမ်ႉၵၼ်ၼႆႉတႄႉ မၼ်းယူႇတီႈသွင်ၵေႃႉသၢမ်ၵေႃႉၶိုၼ်ႈၵႂႃႇၼႃႇ။ ၸင်ႇဝႃႈႁဝ်းၽွမ်ႉၵၼ် ၵၢၼ်ၼၵ်းၵေႃႈယဝ်ႉ ႁဝ်းၵေႃႈယုၵ်ႉပေႉလႆႈၼႃႇ ပေႃးႁဝ်းၽွမ်ႉၵၼ်ၼႃႇ။ မေးႁၵ်ႉၽွမ်ႉၸွႆႈၼႃႇ၊ ႁဝ်းႁၵ်ႉၵၼ် ၽွမ်ႉၵၼ် ၸွႆႈၵၼ် ၸွႆႈၵၼ်ၵူႈၶိင်ႇၵူႈယၢမ်း ၸွႆႈၵၼ်ၵူႈမဵဝ်းၼႃႇ။ ပေႃးႁဝ်းၸွႆႈၵၼ်ၼႆ ၵၢၼ်ၵေႃႈၸဵဝ်းယဝ်ႉ ၶႅမ်ႉလႅပ်ႈၵူႈမဵဝ်း။ ၼၼ်ႉၼႆႉ ၶေႃႈၵႂၢမ်းဢၼ်ၽူႈဢွၼ်ႁူဝ်တႆးႁဝ်းလၢတ်ႈ မေးႁၵ်ႉၽွမ်ႉၸွႆႈၼႆႉ ၶႅမ်ႉတႄႉတႄႉ။ ပေႃးတေဢဝ်ပိုတ်ႇဢွၵ်ႇမႃး ၽုၺ်ႇဢွၵ်ႇမႃး ဢထိပ်ႉပႄႇမၼ်း ၸဵၼ်ႇၸႃႇၸႂ်ႉဢွၵ်းဢေႃ ပၢႆးဝူၼ်ႉလီလီ တႅမ်ႈဢွၵ်ႇမႃးတႄႉ မေးႁၵ်ႉၽွမ်ႉၸွႆႈ သီႇၶေႃႈၼႆႉ ၼႃႈလိၵ်ႈ 400 ၼႃႈၵေႃႈ ယင်းလိူဝ်ၵွၼ်ႇၶႃႈ လိူဝ်ၵွၼ်ႇၶႃႈ။ ဢထိပ်ႉပႄႇမၼ်း လိူဝ်ၵွၼ်ႇၶႃႈၼႃႇ။ ၼႃႈလိၵ်ႈ 400 ၼႃႈ ယင်းတေဢမ်ႇပေႃးတႅမ်ႈၶႃႈ၊ ဢမ်ႇပႆႇပေႃးတႅမ်ႈ ၶေႃႈၵႂၢမ်းသီႇၶေႃႈၼႆႉ။ ၶေႃႈၵႂၢမ်းသီႇၶေႃႈၼႆႉ မၼ်းၶႅမ်ႉတႄႉၶႃႈ။ မေးႁၵ်ႉၽွမ်ႉၸွႆႈ ဢၼ်ၼၼ်ႉၼႃႇ မၼ်းၶႅမ်ႉတႄႉတႄႉၶႃႈ။ မိူၼ်ၸိူင်ႉၼၼ်ၼႃႇ ပေႃးႁဝ်းမေႃဢဝ်ဢထိပ်ႉပႄႇမၼ်းႁေဝူၼ်ႉၼႃႇ ဢဝ်မႃးၸႂ်ႉပဵၼ်ၽွၼ်းလီ လႆႈၵူႈတီႈၶႃႈ။ ဢၼ်ၼႆႉၵေႃႈ ပဵၼ်ၵႂၢမ်းတႆးႁဝ်းၸႅတ်ႈၸႅတ်ႈ ၵႂၢမ်းတႆးႁဝ်းတႄႉတႄႉၶႃႈၼႆႉ။ မႂ်ႇသုင်ၶႃႈ ယိၼ်းလီယိၼ်းၸူမ်းၶႃႈ။ ၵမ်းၼႆႉ သထေးလူင် ဢၼ်တီႈ ၵေႃႉဢၼ်ႁိူဝ်ႈႁိူင်း ၼႂ်းဢေးသျႃး တႃဝၼ်းဢွၵ်ႇၸဵင်ႇတႂ်ႈၼႆႉ မိူဝ်ႈလဵဝ်ၼႆႉ ၵႂႃႇပၼ်ႁဝ်း တေႃႈလဵဝ်ၼႆႉၶႃႈ၊ မိူဝ်ႈလဵဝ်ၼႆႉၶႃႈ။ မိူဝ်ႈပူၼ်ႉမႃးဢမ်ႇႁိုင် မၼ်းၸဝ်ႈလၢတ်ႈၵႂၢမ်းတီႈမိူင်းထႆးၼႆႉ မႃးလၢတ်ႈတီႈမိူင်းၵွၵ်ႇၼႃႇ။ မၼ်းဝႃႈ တင်ႈတႄႇၼႆႉၵႂႃႇၼႃႈၼႆႉ တင်ႈတႄႇၼႆႉၵႂႃႇၼႃႈၼႆႉ မိူင်းတႆးႁဝ်းၵေႃႈလီ ဢမ်ႇဝႃႈမိူင်းၽႂ်မိူင်းမၼ်းၼႃႇ၊ ဢမ်ႇဝႃႈမိူင်းတႆး ဢမ်ႇဝႃႈမိူင်းထႆး ဢမ်ႇဝႃႈမိူင်းၵမ်ႇပူးၶျႃး ဢမ်ႇဝႃႈမိူင်းဝႅတ်ႉၼၢမ်း မိူင်းလႂ်ၵေႃႈယဝ်ႉ မၼ်းလၢတ်ႈဝႃႈ မိူင်းလႂ်လႄႈ လုမ်းလႃး ၶူဝ်းၵိုၵ်းပိုၼ်းဝႆႉၼမ်ၼမ် မိူင်းၼၼ်ႉ ငိုၼ်းတေၶဝ်ႈၼမ် ၼႆၶႃႈဝႃႈ။ မိူင်းလႂ်လႄႈ လုမ်းလႃး ၶူဝ်းၵိုၵ်းပိုၼ်းဝႆႉၼမ်ၼမ် မိူင်းၼၼ်ႉ ငိုၼ်းတေၶဝ်ႈၼမ် ၼႆၶႃႈဝႃႈ။ မၼ်းလၢတ်ႈ ၶေႃႈၵႂၢမ်းမၼ်းၸဝ်ႈလၢတ်ႈၼႆႉ ၶေႃႈၵႂၢမ်းၶေႃႈၼႆႉ မၼ်းပွင်ႇဝႃႈ မိူၼ်ၼင်ႇၼႂ်းမိူင်းတႆးႁဝ်းၼႆႉ ထမ်ႈမီးၵႃႈလႂ်ၼႆၼႆႉ ထမ်ႈမၼ်းၶႅမ်ႉၶႅမ်ႉၼႆႉ ႁဝ်းလူဝ်ႇလုမ်းလႃးဝႆႉၶႅမ်ႉၶႅမ်ႉ ႁဝ်းလူဝ်ႇႁဵတ်းဝႆႉသဵၼ်ႈတၢင်းၵႂႃႇလီလီ။ မၼ်းတေမီး ၵူၼ်းမိူင်းဝၼ်းတူၵ်း ၶဝ်ၶဝ်ႈမႃးလႄႇၼႃႇ၊ ၵူၼ်းမိူင်းဝၼ်းတူၵ်းၶဝ် ၶဝ်ႈမႃးလႄႇ။ ပေႃးၶဝ်မႃးလႄႇၼႂ်းမိူင်းၼႆ ၶဝ်တေၵႂႃႇတူၺ်း ၶူဝ်းၵိုၵ်းပိုၼ်း ဢၼ်ၵိုၵ်းဝၢၼ်ႈၵိုၵ်းမိူင်းႁဝ်းၼၼ်ႉ တီႈလႂ်ၼႆ ၼႂ်းမိူင်းတႆးႁဝ်းၼႆႉ တေမီးၼမ်ႉတူၵ်းတၢတ်ႇၼႃႇ ပိူၼ်ႈႁွင်ႉဢမူၺ်ႇၵိုၵ်းပိုၼ်းၼၼ်ႉၼႃႇ ၼမ်ႉတူၵ်းတၢတ်ႇ။ ပေႃးဝႃႈၵူၼ်းၼွၵ်ႈမိူင်းၶဝ်တေမႃးတူၺ်း ႁဝ်းၵေႃႈတေလႆႈငိုၼ်း ပိူၼ်ႈၵေႃႈတေမႃးသိုဝ်ႉတူၺ်း ပိူၼ်ႈမႃးၸႂ်ႉမႃးၸၢႆႇၼႃႇ ပိူၼ်ႈဢဝ်ငိုၼ်းမႃးပၼ်မိူင်းႁဝ်းၼႃႇ။ ႁဝ်းလူဝ်ႇလႆႈလုမ်းလႃးၶႅမ်ႉၶႅမ်ႉ လူဝ်ႇလႆႈၽွမ်ႉၵၼ်ၵႂႃႇ ပႂ်ႉႁႂ်ႈပဵၼ်ၶွင်တႆးႁဝ်းၼႃႇ။ ယဝ်ႉၵေႃႈ ၵျွင်းတႆးႁဝ်း ဢၼ်ဢႃႇယုႁိုင်ႁိုင် ၵျွင်းၵဝ်ႇၵျွင်းမွၼ် လူဝ်ႇလႆႈ ယႃႇပေယႃႉလႃးလႃးၼႃႇ ယႃႇပေယႃႉ လူဝ်ႇလႆႈလုမ်းလႃးလီလီ ၶိုၼ်းဢဝ်မၢၵ်ႇဢုတ်ႇ ၶိုၼ်းမႄးၶပ်ႉ ယႃႇႁႂ်ႈလူမ်ႉ ဢဝ်မၢၵ်ႇႁိၼ်ၶိုၼ်းမႄးၵေႃႇ ယႃႇႁႂ်ႈလူမ်ႉ ယႃႇႁႂ်ႈပင်း ပဵၼ်ၵျွင်းၵဝ်ႇ ပဵၼ်ၵွင်းမူးၵဝ်ႇ ပဵၼ်ၽြႃးၵဝ်ႇ ပဵၼ်ထမ်ႈၵဝ်ႇ ပဵၼ်ၼမ်ႉတူၵ်းတၢတ်ႇ ပဵၼ်ၶူဝ်းဢၼ်ၵူၼ်းတႆးႁဝ်းႁဵတ်းဝႆႉ ဢၼ်မီးၸိုဝ်ႈသဵင်ၵိုၵ်းပိုၼ်း ႁၢင်ႈႁေႃ ႁေႃၶမ်းတႆး လႅဝ်းတႆး ၵွင်မွင်းတႆး ၶွင်လွင်ႈတႆး ၸဵမ်ၸိူဝ်းၼႆႉၼႆႉ ပိူၼ်ႈႁွင်ႉဝႃႈ ဢမူၺ်ႇၶူဝ်းၵိုၵ်းပိုၼ်း လူဝ်ႇၵဵပ်းဝႆႉ ႁဵတ်းဝႆႉတီႈတူၺ်းမၼ်းၶႃႈ ဝဵင်းၽႂ်ဝဵင်းမၼ်း ႁႂ်ႈမီးၵူႈဝဵင်း။ ပေႃးဝႃႈၼႂ်းၵႃႈၼႃႈၼႆႉ ၵလႃးၶဝ် မိူင်းဝၼ်းတူၵ်းၼႆႉ ၶဝ်တေမႃးလႄႇ ၼႂ်းဢေးသျႃးတႃဝၼ်းဢွၵ်ႇၸဵင်ႇတႂ်ႈ ၼမ်ၶိုၼ်ႈတိၵ်းတိၵ်းၶႃႈ။ ၶဝ်တေပႃးထူင်ငိုၼ်းႁေ မႃးၸၢႆႇမိူင်းႁဝ်းၶႃႈ။ ၶဝ်တေမႃးသိုဝ်ႉတူၺ်းၶႃႈၼႃႇ၊ ၶဝ်တေမႃးသိုဝ်ႉတူၺ်း။ ပေႃးဝႃႈဝဵင်းၽႂ်ဝဵင်းမၼ်းႁဵတ်းဝႆႉ ဢၼ်လၢၵ်ႇလၢႆး ဢၼ်ၶႅမ်ႉလႅပ်ႈၼႃႇ ပိူၼ်ႈတေမႃးတိၵ်းတိၵ်းၶႃႈ။ ပေႃးၼင်ႇမိူင်းထႆးၼႆႉၵေႃႈ ဢၼ်ၸိုဝ်ႈသဵင်လင်ၼႂ်းမိူင်းထႆး ဢၼ်ႁဝ်းၶႃႈယူႇၵဵင်းမႆႇၼႆႉၵေႃႈ မိူၼ်ၸိူင်ႉၼင်ႇ လွႆမျၢတ်ႈသပိတ်ႈၼႃႇ၊ လွႆမျၢတ်ႈသပိတ်ႈၼႆႉ ပေႃးၵူၼ်းမႃးၵဵင်းမႆႇၼႆႉ ထိုင်တိၵ်းတိၵ်းၶႃႈ။ ၵလႃးၶဝ်ၵႂႃႇတူၺ်း ၶႄႇၵေႃႈၵႂႃႇတူၺ်း ၵျပၢၼ်ႇၵေႃႈၵႂႃႇတူၺ်းၶႃႈ။ ၵေႃႈပေႃးၶဝ်ၵႂႃႇမိူင်းၵွၵ်ႇ ၶဝ်ၵႂႃႇတီႈၵျွင်းသႅင်ၶဵဝ် ၶဝ်ၵႂႃႇၵျွင်းသႅင်ၶဵဝ် ဢၼ်ၼႆႉၵေႃႈ ၵျပၢၼ်ႇၵေႃႈၵႂႃႇတူၺ်း ၵလႃးၵေႃႈၵႂႃႇတူၺ်းၼႃႇ။ ၵလႃးဢၼ်ဝၢင်းဢင်းၵိတ်ႉၼၼ်ႉၼႃႇၼေႃႈ၊ ဢင်းၵိတ်ႉၵေႃႈၵႂႃႇတူၺ်း ၵျပၢၼ်ႇၵေႃႈၵႂႃႇတူၺ်း ပိူၼ်ႈၵေႃႈလႆႈငိုၼ်းၶႃႈ။ ပေႃးမိူၼ်ၸိူင်ႉၼင်ႇ ၼႂ်းမိူင်းတႆးႁဝ်းၼႆႉၵေႃႈ ၵွင်းမူးဢၼ်ၵိုၵ်းပိုၼ်း ၸဵမ်မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ၵွင်းမူးမိူင်းၵိုင်ၶႃႈ။ မီးထၢတ်ႈၸႅတ်ႈၶႃႈ၊ ၵွင်းမူးမိူင်းၵိုင်ၼႆႉ မီးထၢတ်ႈၸႅတ်ႈၽြႃးပဵၼ်ၸဝ်ႈ ဢၼ်ၸႅတ်ႈဢၼ်မၢၼ်ႇမၼ်းၶႃႈ။ လူဝ်ႇလႆႈလုမ်းလႃးဝႆႉၶႅမ်ႉၶႅမ်ႉ ႁဵတ်းဝႆႉႁႂ်ႈႁိူဝ်ႈပိူင်သႂ်။ ပေႃးၽႂ်ယူႇၸမ်ၼႆၵေႃႈ ၽုၺ်ႇလၢၼ်ႉၶၢႆၶူဝ်း ပိူၼ်ႈႁွင်ႉၶွင်ၽၢၵ်ႇလၢၵ်ႈသွင်ႇၼၼ်ႉ ႁဵတ်းဝႆႉ ဢၼ်တႆးႁဝ်းမေႃႁဵတ်း ဢၼ်တႆးႁဝ်းယၢမ်ႈၸႂ်ႉမႃး ဢဝ်တွၵ်ႇ ဢဝ်မႆႉသၢၼ်ႁဵတ်း မိူၼ်ၼင်ႇပႅမ် မိူၼ်ၼင်ႇၵၢင်ႇ မိူၼ်ၼင်ႇၵူင် မိူၼ်ၼင်ႇႁႆႈၶဝ်ႈ မိူၼ်ၼင်ႇဢႅပ်ႇၶဝ်ႈ ၵူႈမဵဝ်း ၵူႈမဵဝ်း ဢၼ်တႆးႁဝ်းယၢမ်ႈၸႂ်ႉမႃး မိူဝ်ႈမိုၼ်းသိုၼ်းၵွၼ်ႇၼၼ်ႉ ၶိုၼ်းဢဝ်မႆႉသၢၼ်ႁဵတ်းဝႆႉ ႁဵတ်းလၢၼ်ႉဝႆႉ ယူႇၸမ်ဝႆႉ မိူဝ်ႈတေႃႇမိူင်းၵိုင်။ ပေႃးႁိုင်မႃးၼႃႇ ၼႂ်းၵႃႈၼႃႈၼႆႉ ပိူၼ်ႈတေမႃးလႄႇၼႃႇ ပိူၼ်ႈတေမႃးလႄႇ။ ပေႃးပိူၼ်ႈမႃးလႄႇ ပိူၼ်ႈၵေႃႈမႃးႁၼ်ၵွင်းမူး မႃးလႄႇယဝ်ႉၼႆ ပေႃးပိူၼ်ႈတေမိူဝ်း ပိူၼ်ႈသမ်ႉသိုဝ်ႉဢဝ် ဢၼ်ႁဝ်းႁဵတ်းဝႆႉၼၼ်ႉ ပဵၼ်တီႈမၢႆတီႈတွင်း ပဵၼ်တီႈမၢႆတီႈတွင်း။ မိူၼ်ၼင်ႇႁဝ်းမေႃႁဵတ်း သၢၼ်ပႅမ် သၢၼ်ၵူၺ် သၢၼ်သွင်း ဢီႈသင်ၵေႃႈယဝ်ႉ တီႈမၼ်းလၢၵ်ႇလၢၵ်ႇလၢႆးလၢႆးလႄႈ ပဵၼ်လၢႆးမိုဝ်းတႆးႁဝ်းၼၼ်ႉ ဢၼ်ႁဝ်းဢဝ်မႆႉႁဵတ်းပဵၼ်ၼၼ်ႉ ႁဵတ်းဝႆႉၼမ်ၼမ် မၼ်းတိုၼ်းလႆႈၶၢႆၶႃႈ။ မၼ်းတိုၼ်းလႆႈၶၢႆ လႆႈၶၢႆၵူႈမဵဝ်းၶႃႈ။ ပေႃးဝႃႈ မိူၼ်ၼင်ႇႁဝ်းၶႃႈၵႂႃႇလႄႇၼႂ်းၵမ်ႇၽႃႇၼႆႉ ပေႃးၵႂႃႇတီႈလႂ်ၵေႃႈယဝ်ႉ ၶဝ်တေမီးၶူဝ်းဢၼ်ဢွၵ်ႇတီႈဝၢၼ်ႈတီႈၼၼ်ႈၶႃႈ။ ၶူဝ်းၵဝ်ႇၶူဝ်းမွၼ် ဢၼ်ပိူၼ်ႈၸႂ်ႉတိုဝ်းမႃး ၸဵမ်မိူဝ်ႈပူႇပၢၼ်မွၼ်ႇပိူၼ်ႈၼၼ်ႉ မၢင်မဵဝ်းၼႆႉ ႁဝ်းၶႃႈဢမ်ႇယၢမ်ႈႁၼ်ၼႃႇ။ မိူၼ်ႁဝ်းၵႂႃႇသိပ်းသွင်ပၼ်းၼႃးၼၼ်ႉ ၶဝ်ဝႃႈႁူင်းႁႆးၼႆၶႃႈဝႃႈ။ ႁူင်းႁႆးၼႆႉ တႆးႁဝ်းၼႆႉ တေဢမ်ႇယိပ်းလႆႈလူင်ၼေႃႈ၊ ဢမ်ႇယိပ်းလႆႈၶႃႈ ႁူင်းႁႆးၼႆႉၼႃႇ။ တီႈသိပ်းသွင်ပၼ်းၼႃးသမ်ႉ ပိူၼ်ႈဢဝ်သႂ်ႇတီႈၶႅၼ်ၵမ်းလဵဝ်ၶႃႈ။ ႁဝ်းလႆႈသိုဝ်ႉၵႃႈၵွၼ်ႇၼႃႇ။ ၽိူဝ်ႇႁဝ်းၶႃႈၵႂႃႇသိုဝ်ႉၼႆႉ ဢၵျွင်းဝႃႈပဵၼ်မႆၼႆႉ မီးၸဵတ်းသီၶႃႈၼႃႇ၊ မႆၼႆႉမီးၸဵတ်းသီ။ သမ်ႉၶိုၼ်းဢဝ်ႁဵတ်း ႁဵတ်းၸိူင်ႉဝႅၼ်ၼႆၶႃႈ ႁဵတ်းၸိူင်ႉဝႅၼ်။ ဢၼ်မီးငိုၼ်းၼႆႉ မၼ်းၸႂ်ႈငိုၼ်းတႄႉ မၼ်းပဵၼ် မၼ်းၸိူင်ႉငိုၼ်းဢႃႉ ၶၢဝ်ၶၢဝ် ႁဵတ်းမႃးသုပ်းသႂ်ႇႁႂ်ႈပဵၼ်ၶူၺ်ႇဝႆႉ။ သမ်ႉမီးမၼ်း ဢၼ်တီႈတေႃႇၵၼ်ႁႄႉ ၶဝ်ဝႃႈႁူင်းႁႆးၼႆႉ။ ႁဝ်းၶႃႈဝႃႈႁူင်းႁႆးၼႆႉပဵၼ်ႁိုဝ်ၼႆ ၵေႃႈသိုဝ်ႉမႃးၵေႃႈယဝ်ႉ သိုဝ်ႉမႃးသႂ်ႇ ၸွင်ႇဝႃႈပဵၼ်မႆၸဵတ်းသီၶႃႈ ပီႈၼွင်ႉတႆးသိပ်းသွင်ပၼ်းၼႃးၶဝ်ၼၼ်ႉၼႃႇ။ ပေႃးၵႂႃႇလႄႇသိပ်းသွင်ပၼ်းၼႃး ပိူၼ်ႈၵေႃႈသိုဝ်ႉမႃးၶႃႈ။ တီႈၵႂႃႇတီႈၵျွင်းၵေႃႈမီးၶႃႈ ၵႂႃႇတီႈၵျွင်းမုၼ်ၸၢင်းၶဝ် ဢၼ်ပဵၼ်မုၼ်ၸၢင်းတႆးၸိူဝ်းၼၼ်ႉၵေႃႈ ၶဝ်ၵေႃႈဢဝ်ၼႆႉပၼ်ၵေႃႈယဝ်ႉၼႃႇ။ မိူၼ်ၼၼ်ၶႃႈ ပေႃးႁဝ်းၶႃႈလႄႇဝၢၼ်ႈလႄႇမိူင်း ႁဝ်းၶႃႈႁၼ်ဝႃႈ မီးၵူႈတီႈၶႃႈ တီႈမၢႆတီႈတွင်း ႁဝ်းၶႃႈလူဝ်ႇႁဵတ်းဝႆႉ။ မိူၼ်ၼင်ႇမိူင်းတႆးႁဝ်းၼႆႉ ဢၼ်တေၵိုၼ်းတႄႉတႄႉၼႆႉ ထၢတ်ႈၽြႃးပဵၼ်ၸဝ်ႈ ဢၼ်ၸႅတ်ႈဢၼ်မၢၼ်ႇမၼ်းၼႃႇ မီးၼႂ်းၵွင်းမူးမိူင်းၵိုင် မွႆႇတေႃႇမိူင်းၵိုင်ၶႃႈ။ ဢၼ်ၼႆႉမီးၼႂ်းပိုၼ်းၽြႃးပဵၼ်ၸဝ်ႈၵမ်းလဵဝ်ၶႃႈ။ ၽွမ်ႉၵၼ်လုမ်းလႃးလီလီ ယႃႇပေႁဵတ်းဝူၺ်ႇ ႁဵတ်းဝႆႉ ထၢင်ၶီႈၼႆႉ ႁဵတ်းၶႅမ်ႉၶႅမ်ႉ၊ ထၢင်ဢၢပ်ႇၼမ်ႉၵေႃႈ ႁဵတ်းၶႅမ်ႉၶႅမ်ႉ၊ တီႈယူႇတီႈသဝ်း ဢၼ်ပိူၼ်ႈႁွင်ႉဝႃႈ ႁေႃတႄႇ လူင်းႁႅမ်း ဢၼ်ဝႃႈၼၼ်ႉၼႃႇ ႁဵတ်းၶႅမ်ႉၶႅမ်ႉ၊ တီႈၼွၼ်းတီႈလိုဝ်ႈ ႁဵတ်းၶႅမ်ႉၶႅမ်ႉ၊ တီႈၵိၼ်တီႈယမ်ႉ မိူၼ်ၼင်ႇလၢၼ်ႉၶဝ်ႈၽၵ်းတႆးၵေႃႈ မိူၼ်ၼင်ႇတၢင်းၵိၼ်တႆးၼႆႉ ပိူၼ်ႈမီး ၶဝ်ႈမိၼ်ႉၼိုင်ႈ ၶဝ်ႈၼုၵ်ႉမိၼ်ႉၼႃႇ ပိူၼ်ႈႁဵတ်း တီႈလိူင်လိူင် ပဵၼ်ၵွၼ်ႈပဵၼ်ၵွၼ်ႈၼၼ်ႉ။ ပေႃးၵူၼ်းမိူင်းဝၼ်းတူၵ်းၶဝ်မႃး ၶဝ်ယၢမ်ႈလႆႈၵိၼ် ၶဝ်ၵေႃႈသိုဝ်ႉၵိၼ်ၼႃႇ။ ၶဝ်ႈၼႆႉ ဢဝ်တင်းမိၼ်ႉတင်းၶဝ်ႈႁေ တင်းဢႃႇလူးႁေ ၼုၵ်ႉလေႃးၵၼ်ပဵၼ်ၵွၼ်ႈပဵၼ်ၵွၼ်ႈၼၼ်ႉ ပိူၼ်ႈႁွင်ႉဝႃႈ ၶဝ်ႈလိူင်ၼၼ်ႉၼႃႇ။ ႁမ်ႉၵပ်းႁၢၵ်ႈၽၵ်းမီႇၶိဝ်းႁေ ဢဝ်ၼမ်ႉမၼ်းႁွမ်သႂ်ႇႁေ ပေႃးၼႆ ပေႃးၶဝ်မႃးႁၼ် ၶဝ်သိုဝ်ႉၵိၼ်ၵမ်းလဵဝ်ၶႃႈၼၼ်ႉ ႁဵတ်းဝႆႉၶႃႈ။ ပေႃးပိူၼ်ႈထၢမ် ဢဝ်သင်ႁဵတ်းၼႆၵေႃႈ ႁဝ်းၵေႃႈလၢတ်ႈလႆႈဝႃႈ မီးဢႃႇလူး မီးမိၼ်ႉ မီးၶဝ်ႈၼႃႇ မၼ်းပဵၼ်ယႃၵမ်းလဵဝ်ၶႃႈၼၼ်ႉၼႃႇ မၼ်းပဵၼ်ယႃၵမ်းလဵဝ်။ ပေႃးပဵၼ်ၼိူဝ်ႉသူမ်ႈပႃသူမ်ႈၼႆႉ သမ်ႉပေဝႃႈပဵၼ်ၶွင်ၵဝ်ႇတႆးႁဝ်းသေတႃႉၵေႃႈ ၵလႃးၶဝ်တိုၼ်းဢမ်ႇႁတ်းၵိၼ်ၶႃႈ။ ၶဝ်ဢမ်ႇၵိၼ်ၶွင်လိပ်းၶႃႈ ၵလႃးၼႆႉ ပေႃးဢမ်ႇသုၵ်းၶဝ်ဢမ်ႇၵိၼ်။ ၶဝ်ၵူဝ်ပဵၼ်ယေႃးၵႃႇၶႃႈ။ ဢၼ်ႁဝ်းၵႂႃႇလႄႇပွႆးလႄႇလၢမ်း ႁဝ်းႁၼ်ပီႈၼွင်ႉတႆးႁဝ်းၶၢႆၵူႈတီႈၼႆႉ ၶဝ်ႈလၢမ် ၼိူဝ်ႉသူမ်ႈပႃသူမ်ႈၼႃႇ ၶဝ်ႈပွင်း ထူဝ်ႇၽူး ဢၼ်ၼႆႉမီးၵူႈတီႈၶႃႈ ႁဝ်းၵႂႃႇလႄႇပွႆးတႆးၼႆႉ။ ၵူၺ်းၵႃႈ ပေႃးႁဝ်းမႃးဝူၼ်ႉတူၺ်းၼႆႉ ႁႂ်ႈၶိုတ်းၵၢပ်ႈ ႁႂ်ႈၵူၼ်းဝၼ်းတူၵ်းၶဝ်ႁတ်းၵိၼ်ၼၼ်ႉ တၢင်းၵိၼ်တႆးႁဝ်းၼႆႉ လူဝ်ႇႁဵတ်းၶဝ်ႈၼူတ်ႈမိၼ်ႉၶႃႈ။ ၼႂ်းမိူင်းဢိၼ်းတီးယႃးၼႆႉ ၼႂ်းမိူင်းဢိၼ်းတီးယႃးၼႆႉ ၵူၼ်းၼႆႉမီးပဵၼ်ႁဵင်လၢၼ်ႉပၢႆ ၶဝ်ၼႆႉ မီးၽိင်ႈငႄႈဢၼ်လီငၢမ်းတႄႉတႄႉၶႃႈ။ ပေႃးႁဝ်းၶႃႈၵႂႃႇႁၼ်လၢၼ်ႉ ၶႂ်ႈပဵၼ်လၢၼ်ႉသင်ၵေႃႈပဵၼ်ၶႃႈ တၢင်းၵိၼ်ဢၼ်ၶဝ်ႁပ်ႉတွၼ်ႈၵူၼ်းၵႂႃႇလႄႇၼႆႉ တေပဵၼ်ဢၼ်ၶဝ်ႈၽၵ်းဢၼ်သႂ်ႇမိၼ်ႉၵူႈမဵဝ်းၶႃႈ။ မီးမိၼ်ႉၵူႈမဵဝ်းၶႃႈ။ ၵမ်းၼႆႉ ပေႃးထၢမ်လွင်ႈၽႂ်ယူႇလီၼႆ ၶဝ်လၢတ်ႈဝႃႈ မိူင်းဢိၼ်းတီးယႃးၼႆႉၼႃႇ ယေႃးၵႃႇၼႆႉ မၼ်းမီးၼမ်ၶႃႈ။ ယေႃးၵႃႇမရဵင်းၼမ် ၵႄႇႁႂ်ႈပိူၼ်ႈဢႃႈ တမ်ႈပဵၼ်။ မိူင်းထႆးတင်းပဵၼ်ၼမ်ၶႃႈ။ မိူင်းထႆးၼႆႉပဵၼ်ယေႃးၵႃႇမရဵင်းၼမ်ၵႄႈ။ မိူင်းဢိၼ်းတီးယႃးၼႆႉ မၼ်းပဵၼ်မရဵင်းၼမ်ၶႃႈ။ မၼ်းပဵၼ်ၼမ် ၵွပ်ႈပိူဝ်ႈၶဝ်ၵိၼ်မိၼ်ႉ ၵိၼ်မိၼ်ႉၶႃႈ။ ႁဝ်းၶႃႈၶုၵ်းၸႂ်လႆႈမိူင်းဢိၼ်းတီးယႃး ႁဝ်းဝႃႈပီႈၼွင်ႉတႆးႁဝ်းၼႆႉ ၼပ်ႉထိုဝ်ပုတ်ႉထၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈမႃးမိူင်းဢိၼ်းတီးယႃးၶႃႈ မႃးမိူင်းဢိၼ်းတီးယႃး လုၵ်ႉမိူင်းဢိၼ်းတီးယႃးမႃး။ ၵမ်းၼႆႉ ၽူႈဢွၼ်ႁူဝ်တႆးႁဝ်း ဢဝ်သႃႇသၼႃႇမိူင်းဢိၼ်းတီးယႃးၶဝ်မႃး ၽႄႈယူႇၼႂ်းမိူင်းတႆးႁဝ်းၼႆႉ ႁိုင်ၵေႃႈႁိုင်ဢႃႈ ယဝ်ႉၵေႃႈမီးတၢင်းယုမ်ႇယမ် ႁူဝ်ပၢၵ်ႇ 85 89 90 ဢႃႈ။ ပီႈၼွင်ႉမိူင်းတႆးႁဝ်းၵေႃႈယုမ်ႇသႃႇသၼႃႇပုတ်ႉၼမ်။ လွင်ႈတၢင်းၵိၼ်တၢင်းယမ်ႉႁဝ်း ၵမ်းၼႆႉလူဝ်ႇဢဝ်မႃး ႁဝ်းလူဝ်ႇၵႂႃႇႁဵၼ်းဢဝ် လွင်ႈၵိၼ်တၢင်းယမ်ႉမိူင်းဢိၼ်းတီးယႃး ၶဝ်ႈမႃးၼႂ်းမိူင်းတႆးႁဝ်းၶႃႈ။ ၵွပ်ႈဝႃႈတၢင်းၵိၼ်ၼႂ်းမိူင်းဢိၼ်းတီးယႃးၼႆႉ ဢႃႇယုယၢဝ်း ယဝ်ႉၵေႃႈဢမ်ႇမီးယေႃးၵႃႇ ယေႃးၵႃႇၼႆႉပဵၼ်ၵႄႇၼႃႇၶႃႈ။ ယေႃးၵႃႇၼႆႉမၼ်းပဵၼ်ၼမ် တၢင်းၵိၼ်ၵူႈမဵဝ်းတေမီးမိၼ်ႉၶႃႈ။ ပေႃးဝႃႈမိၼ်ႉၼႆႉပဵၼ်ယႃလီၶႃႈၼႃႇ။ ၶဝ်ႈၼူတ်ႈမိၼ်ႉၶႃႈ ႁဝ်းဝူၼ်ႉဝႃႈ ပီႈၼွင်ႉတႆးႁဝ်းၵေႃႈမေႃႁဵတ်းၶဝ်ႈၼူတ်ႈမိၼ်ႉ။ ၼႂ်းၶဝ်ႈၼူတ်ႈမိၼ်ႉၵေႃႈမီး မၢၵ်ႇၶိူဝ်သူမ်ႈဢွင်ႇ ဢႃႇလူး မိၼ်ႉ ၼူတ်ႈပဵၼ်လုင်းပဵၼ်လုင်းၼႃႇ။ ယဝ်ႉၵေႃႈမီးႁၢၵ်ႈၶိဝ်းၵပ်းႁေ ယဝ်ႉၵေႃႈမၢၵ်ႇၽိတ်ႉၶူဝ်ႈႁေ ယဝ်ႉၵေႃႈၼမ်ႉမၼ်းႁွမ် ၼမ်ႉမီႇႁွမ်ၶူဝ်ႈႁေၼႃႇ။ ပေႃးႁဵတ်းဝႆႉၸိူင်ႉၼႆၼႆႉ ၼၵ်ႉထွင်ႈထဵဝ်ႈၶဝ် တေထၢႆႇထတ်းပုင်ႁေ တႅမ်ႈပဵၼ်ပိုၼ်း ၶဝ်တေလၢတ်ႈဝႃႈ မိူဝ်ႈႁဝ်းၵႂႃႇလႄႇမိူင်းတႆး တီႈၼၼ်ႈတီႈၼႆႈ ႁဝ်းလႆႈၵိၼ်ၸိူင်ႉၼႆ ၼႃႇ။ ဢၼ်ၼႆႉတႄႉ လၢတ်ႈတီႈမိူင်းၵိုင်ၵေႃႈ မၼ်းပဵၼ်တီႈထွတ်ႈတီႈမျၢတ်ႈ။ ၵူၺ်းၵႃႈ ၵူႈဝဵင်း ၵူႈဝဵင်းၼႆႉ လူဝ်ႇမီးၶႃႈ။ ၶေႃႈၵႂၢမ်းဢၼ်သထေးလၢတ်ႈၼႆႉ တေပဵၼ်မႃးတႄႉၶႃႈ။ သထေးၵေႃႉၼႆႉ ပဵၼ်သထေး ၼႂ်းလုမ်ႈၾႃႉၼႆႉ ပဵၼ်လတပ်ႉ 20 ၶႃႈ။ တၢင်းမီးၼႃႇၼႃႇ တၢင်းမီးၼႆႉ ၼႂ်းလုမ်ႈၾႃႉၼႆႉ လႆႈထီႉ 20 ၶႃႈ။ မၼ်းၸဝ်ႈလၢတ်ႈဝႃႈ တင်ႈတႄႇၼႆႉၵႂႃႇၼႃႈၼႆႉ ငိုၼ်းၼႆႉ တေလုၵ်ႉဝၼ်းတူၵ်း ၶဝ်ႈမႃးၼႂ်းဢေးသျႃး တႃဝၼ်းဢွၵ်ႇၸဵင်ႇတႂ်ႈၼႆႉ ၼမ်တႄႉတႄႉၶႃႈ။ ၵူၺ်းၵႃႈ ဢၼ်တီႈတေလႆႈၼမ်ၼႆႉ ပိူၼ်ႈၼႆႉ ပဵၼ်မိူင်းဢၼ်မေႃႁဵတ်းဝႆႉ ၶူဝ်းၵိုၵ်းပိုၼ်းၼႃႇ လုမ်းလႃးဝႆႉၶႅမ်ႉၶႅမ်ႉ ႁႂ်ႈလႆႈၵႂႃႇ ၵူၼ်းလႄႇၶဝ် လႆႈၵႂႃႇလႄႇၵႂႃႇတူၺ်းၼႃႇ ၵလႃးၶဝ် ဢင်းၵိတ်ႉၶဝ် ၵျႃႇပၢၼ်ႇၶဝ် ၵူႈမိူင်းၵူႈမိူင်းၶႃႈ ၼႂ်းၵမ်ႇၽႃႇ ဢၼ်ပိူၼ်ႈမႃး ပေႃးပိူၼ်ႈမႃးလႄႇၼႆႉ ႁႂ်ႈပိူၼ်ႈလႆႈၵႂႃႇတူၺ်း ႁႂ်ႈပဵၼ်တီႈလႆႈလွမ်လႆႈတူၺ်း မိူၼ်ၸိူင်ႉၼင်ႇ ပၼ်ႈဝႆႉ ႁၢင်ႈၼူၵ်ႉၵိင်ႇၵလႃႇ တူဝ်ယႂ်ႇယႂ်ႇ တူဝ်ၶႅမ်ႉၶႅမ်ႉ သွင်တူဝ် တၢင်းၶဝ်ႈၵျွင်းႁႃႉ ပၼ်ႈဝႆႉၼူၵ်ႉၵိင်ႇၵလႃႇ တူဝ်ပေႃႈတူဝ် တူဝ်မႄႈတူဝ် ပၼ်ႈဝႆႉတူဝ်ငိုၼ်း တူဝ်ၶမ်းလူင် တူဝ်ယႂ်ႇယႂ်ႇ တၢင်းၶဝ်ႈၵျွင်းႁႃႉ ပၼ်ႈဝႆႉ ႁၢင်ႈၸဝ်ႈၶုၼ်သၢမ်လေႃး ၼၢင်းဢုပဵမ်ႇႁႃႉ ပၼ်ႈဝႆႉ ဢီႈသင်ၵေႃႈလီ တီႈပဵၼ်ဢၼ်ၵိုၵ်းဝၢၼ်ႈၵိုၵ်းမိူင်း တီႈမၼ်းမီးမႃးတႄႉ ၼႂ်းပိုၼ်းမၼ်းယၢမ်ႈမီး ဢလွင်းမင်းၵွင်းႁဝ်း မိူၼ်ၼင်ႇ ၼၢင်းၵိၼ်ပူ ၵိၼ်တူပူပၢၵ်ႇပၢႆတူဝ်ၸိူဝ်းၼႆႉ ႁဝ်းဝႃႈတူဝ် ဢလွင်းၼၢင်းယီႈသႅင်ၵေႃႇ မိူင်းပၼ်ႇၸိူဝ်းၼႆႉ ၼၢင်းၽၵ်းၶူမ်ဝႃႈ ၸိူဝ်းၼႆႉ မီးၵူႈမိူင်းၶႃႈလူး၊ မိူင်းၽႂ်မိူင်းမၼ်းၼႆႉ ဢလွင်းၼႆႉၼႃႇ။ တီႈမိူင်းႁဝ်းၶႃႈၼႆႉ မီးၸဝ်ႈဝုၼ်ႇၼူၵ်ႉၽႃၶမ်းဢႃႈ၊ တိုၵ်ႉမီးတေႃႇတေႃႇလဵဝ်ၶႃႈၼၼ်ႉၵေႃႈ ပဵၼ်မၢၵ်ႇႁိၼ်လူင်ၶႃႈၼႃႇ၊ ပဵၼ်မၢၵ်ႇႁိၼ်လူင်ႁေၵေႃႈ မီးႁၢင်ႈဝႆႉတေႃႇတေႃႇလဵဝ်ၶႃႈ။ ပေႃးယူႇၵႆၵႆတူၺ်း လႆႈပဵၼ်ၼူၵ်ႉတႄႉၶႃႈ၊ မီးၵဵတ်းႁေ မီးပိၵ်ႇႁေ မီးၵူႈမဵဝ်းၶႃႈ၊ မိူၼ်ၼူၵ်ႉတႄႉ ပေႃးယူႇၵႆတူၺ်း။ တႄႇပေႃးၵႂႃႇၸမ်ၸမ်တႄႉ ပဵၼ်မၢၵ်ႇႁိၼ်လူင်ၶႃႈ။ ၸဝ်ႈဝုၼ်ႇၼူၵ်ႉၽႃၶမ်းၼႆႉၶႃႈ မိူင်းႁဝ်းၶႃႈ တိုၵ်ႉမီးဢလွင်း။ ဢၼ်ၼႆႉၵေႃႈ ပေႃးဝႃႈဝၢၼ်ႈမိူင်းႁဝ်း ၼႂ်းၵႃႈၼႃႈၼႆႉ တေၵတ်းယဵၼ်ဢႃႈ တေၶိုၼ်ႈယႂ်ႇမႂ်ႇသုင်ဢႃႈၼႃႇ။ ၵလႃးၶဝ်တေမႃးလႄႇ ၵျႃႇပၢၼ်ႇၶဝ် ဢမေႇရိၵၢၼ်ႇၶဝ် ၵူၼ်းတၢင်ႇမိူင်း မိူင်းၶႄႇၶဝ် တေမႃးလႄႇမႃးတူၺ်းၼႆႉ ႁဝ်းၵေႃႈလူဝ်ႇႁဵတ်းဝႆႉ လုမ်းလႃးဝႆႉၶႅမ်ႉၶႅမ်ႉ သဵၼ်ႈတႃႈသၢႆတၢင်း တၢင်းၵႂႃႇတၢင်းမႃး ႁႂ်ႈမီးလွင်ႈလွတ်ႈၽေး တီႈယူႇတီႈသဝ်းႁႂ်ႈၶႅမ်ႉ တီႈလိုဝ်ႈႁိူဝ်ႉႁႂ်ႈၶႅမ်ႉ တီႈၵိၼ်တီႈယမ်ႉႁႂ်ႈၶႅမ်ႉ ႁွင်ႈၼမ်ႉႁႂ်ႈမူတ်းသႂ် ၵူႈမဵဝ်းၵူႈမဵဝ်းၼႆႉ လူဝ်ႇၸႂ်ႉၵၢၼ်ပူၵ်းပွင် ၵေႃႇသၢင်ႈ လွင်ႈၶိုတ်းၵၢပ်ႈၶိုတ်းပၢၼ် ၶိုၼ်ႈယႂ်ႇမႂ်ႇသုင်ၼၼ်ႉၶႃႈၼႃႇၼေႃႈ။ ၶႃႈ မိူဝ်ႈၼႆႉၵေႃႈ ဢုပ်ႇၵၼ်ၼမ်ယဝ်ႉ ၵႃႈၼႆႉၵွၼ်ႇၶႃႈၼေႃႈ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။